ၵၢင်ဝၼ်းသိုၼ်း ပိုၼ်းလင်သဝ်းထၢင်ႇမိူင်းမၢဝ်း ၶၢဝ်းယိုၼ်းၶိုၼ်းမိူဝ်းတီႈမိူင်းပၵၢၼ်ႇ တေႁဵတ်းၵေႃႉၶၢင်ႇႁေႃ ႁဵတ်းၵေႃႉၶၢင်ႇႁေႃၼႆ။ ၸၢႆးၶႃႈမႃးလႆႈငိၼ်းသိူၵ်ႈပိုၼ်းၸဝ်ႈမွၼ်းၼႃႇ ပႄႇမႃးလႆႈတုၵ်ႉၶၵိၼ်ယၢပ်ႇၸႂ်ၵူႈဝၼ်းငၢႆး။ ၵွပ်ႈပိူဝ်ႈသႅင်ၶွင်ၼီႇလႃႇၵႃႇယႂ်ႇ ႁဵတ်းသဝႆးၼၵတ်ႉ မႄႈၸဝ်ႈဢမ်ႇလႃႈလႅင်း ပွင်ၶဝ်ႁူႉတွမ်လၢႆး။ ဝၢႆးလႆႈသဝ်းတီႈၼႂ်းႁၢင်ႈႁေႃမျႃးၼၼ်ႉ ပိူၼ်ႈပၼ်ၶႆႈၽိတ်းၶႆႈၼႄဝႃႈ ဢေႇ မဵတ်ႉတႆးပေႃးၸႃႉ ႁႃသႃႇၵႂၢမ်းသႂ်ႇၸင်ႇၶမ်းၸင်ႇၼႂ် ၸင်ႇၶမ်းၸင်ႇၼႂ်ၼႆ ႁၼ်ၼႆ ႁၼ်ၼႆၼေႃႈ။ ဢမဵဝ်းၼၢင်းယိင်းလီလိူဝ်ၼိူဝ်ၽူဝ်ၵူၼ်းၸၢႆး ဢဝ်လၢႆးသူပ်းၵျၢမ်းထႃႈၵႂၢမ်းလွင်ႈဝႃႈၸီႇၼႆၵေႃႈ မဵဝ်းၽူႈမီးပႃႇရမီႇ သီယၼ်ၼႂ်းၸႂ် သီယၼ်ၼႂ်းၸႂ်လူင်။ ၵွႆးၵႃႈ ငိၼ်းပိူၼ်ႈသႄႉပိူၼ်ႈၼႄ မႄႈၶမ်းၸဝ်ႈ ၵိၼ်ၶဝ်ႈၵိၼ်ၼမ်ႉ လူင်ၵမ်ႉဢိုတ်း ၵႅၼ်ႇၵွင်ၶေႃး လူင်ၵမ်ႉဢိုတ်း ၵႅၼ်ႇၵွင်ၶေႃး။ မႄႈၸဝ်ႈပႄႉလႆႈမႆႈ ပူႇယူႇယၢပ်ႇ ၼႄမႃးဝႃႈ မီးၽႂ်မီးၼတ်ႉ မိူဝ်းလၢတ်ႈမိူဝ်းတိူင်ႇ ၶုၼ်တဝ်ႈမၢင်ၸေႃး။ ပေႃးဝူၼ်ႉတူၺ်းတႄႉ ဢၼ်ၶႆႈသႄႉၶႆႈၼႄ မႄႈတႆးလႆႈႁဵတ်းမႃးႁႄႉသီႇ ၼႆလႄႈ ၸွမ်းသေၼႄၵူႈဝၼ်းၼႂ် ၼေႃႈ ယထႃႇမင်ႇၵေႃႈ တိုၼ်းထွမ်ႇမႄႈႁၵ်ႉ တၢမ်ၸႂ်လူင်ၼႆၼေႃႈ ၼႆၼေႃႈ။ ၼိုင်ႈသဝ်းၶၢဝ်းယၢမ်းမႃးႁိုင် ၼိုင်ႈၶႅၼ်းထိုင် ၸႂ်ယႂ်ႇၶိူဝ်းယႂ်ႇ ၸႂ်ၵၢင်ယၢၼ်ၶိုၼ်းမိူဝ်း တၢင်းသိူဝ်းၼႆႉ သမ်ႉမီးတီႈႁႅင်ႈလႂ် မီးတီႈႁႅင်ႈလႂ်ၼေႃႈ။ ၸိုင်ၸွမ်းၵွႆးလႄႈ ဢဝ်ၸၢင်ႈငႃး ႁူမ်ႈပႃးမႃးလွင်ႈဢွၼ်ႇသေ ပွၵ်ႈၶိုၼ်းမႃး ဢဝ်မႃးလွင်ႈဢွၼ်ႇသေ ပွၵ်ႈၶိုၼ်းမႃး။ ၼိုင်ႈဝူၼ်ႉၼိုင်ႈမႆႈဢဝ် ၼိုင်ႈၶႆႈၼိုင်ႈၵူႈယူႇဢမ်ႇသႃႇ ၼႃႈၸႂ်ၵေႃႈဢူတ်းယဵၼ် ၼႂ်းၵူႈတူဝ်ႁႃငႃးပႃး။ ၵွႆးပိုင်ႈဢိင် ၽြႃးတြႃးမျၢတ်ႈဢိူဝ်ႈၼေႃႈ ပေႃးဝႃႈမီးဝူတ်ႈႁွင်ႇဢၵျွင်းၵေႃႈ ႁႂ်ႈပေၵုမ်ႇပႃး တတ်းဝၼ်းလင် မိူဝ်းၼႃႈမႃး ယႃႇမီးလွင်ႈတၢင်းမႆႈမဵဝ်းသင်ၼႆၼၼ်ႉဢေႃႈ ၼၼ်ႉဢေႃႈၼေႃႈ။ မၢင်ၵမ်းၵေႃႈ ငိၼ်းၽၢၼ် မၢင်ပၢၼ် ငိၼ်းသိူဝ်းယဝ်ႉ မိူဝ်းၺႃးၼမ်ႉၶျွင်း ႁွင်ႈၵဵဝ်ႇဢၼ်ၵိုတ်း လိုဝ်ႈသဝ်းထၢင်ႇၼေႃႈ။ လူင်းလဵၼ်ႈၵႄႈၼမ်ႉၶျွင်း ၼႂ်းထွင်ႈၵျႃႉသႅင် ၺႃးတွၼ်းၸဝ်ႈမွၼ်းလႃႈ ဢဝ်ၵျႃႉသၢၼ်မိၼ်ၶိုၼ်ႈတွမ်လူမ်း ဢဝ်ၵျႃႉၵျွၵ်ႉသၢၼ်မိၼ်ၶိုၼ်ႈတွမ်လူမ်း။ ၵွပ်ႈၼၼ် ၼူၵ်ႉၸွၵ်ႇႁၼ်ပွင်ႇ ဢလွင်ႈဢဝႃႇ ၸိူဝ်းပဵၼ်ဢသႃႇ ၸွင်ႇၵႂႃႇလႄႈ လၢမ်းလဵၼ်ႈဢိၼ်ႇဢဵၼ်ႇ တူၺ်းႁူႉၵူၺ်း လႆႈငိၼ်းပျေႃႇသေလႄႈ ငိၼ်းၸူမ်း။ ယၢမ်းၼၼ်ႉ တူဝ်ၸဝ်ႈၼၢင်းၵေႃႈ ယွၼ်းသူးတွင်းတိူင်ႇ ပေႃးဝႃႈမၼ်းၸႂ်သႅင်ၸႅတ်ႈၶူဝ် ဢုၵ်ႉၸႃႇပိူင်ႇၶႅၼ်း တေႃႇၶိုၼ်ႈၵျွၵ်ႉလူင် တီႈၵႄႈၵဵဝ်ႇ သႅင်မျၢတ်ႈတွၼ်းၸဝ်ႈမွၼ်းလႃးၼႆႉၵေႃႈ ၶိုၼ်းလေႃးမႃးမႅၼ်ႈၺႃးသႂ်ႇ ၼႂ်းဢူင်ႇမိုဝ်းၸဝ်ႈမွၼ်းလႃးၵမ်းလဵဝ်ၼႆၶႃႈဢေႃႈ ၶႃႈဢေႃႈၼေႃႈ။ ၵမ်းၼၼ်ႉ မႄႈၸဝ်ႈဢဝ်ၵႂႃႇထႃႇပၼႃႇၵုမ်း ၵေႃႇၸေႇတီႇတေႃႇၽုင်း တွၵ်ႇလႅင်းၵဵဝ်ႇ ယၢမ်းမိူဝ်ႈလဵဝ် ၼမ်ႉၶျွင်းၼႃႈတွင်ႉ ၸႃႉပဵၼ်ၸဝ်ႈမွၼ်းလႃး မႃးတႄႇၼႄသိူၵ်ႈဝုၼ်းမီး၊ ပဵၼ်ၸဝ်ႈမွၼ်းလႃး မႃးတႄႇၼႄသိူၵ်ႈဝုၼ်းမီး။ တီႈဢၼ်တင်ႈတႄႇၸေႇတီႇ မီးယူႇတီႈႁိမ်းၼမ်ႉၵႄးလႄႈ တၢင်းသူၺ်ႇၸႃႇယၢၼ်ႇလီ ယွင်ႈဢၢမ်းၶီႈ။ မီးႁၼ်ယၢမ်းမိူဝ်ႈလဵဝ်ၼႆႉမႃး ၵူႈၶႃႈၵူႈၵိင်ႇ ၵူႈယိင်းၵူႈၸၢႆး လႆႈမႃးဝႆႈပူႇၸေႃႇ ၽႂ်ၵေႃႈမႃးမုင်ႈမႃးမျေႃႇ ၸွမ်းဝႆႈၸူမ်းသႃႇ ၸူမ်းဝႆႈၸူမ်းသႃႇ ၶႃႈယဝ်ႉ ၶႃႈယဝ်ႉၼေႃႈ။ မႄႈတေႃႇၸဝ်ႈမွၼ်းလႃးဢိူၺ်း ပေႃးမႃးလႆႈတုၵ်ႉၶငိၼ်းၽၢၼ် ၸႂ်ၵၢင်ယၢၼ်မိူဝ်းပၢႆႈဢွၵ်ႇပဵၼ် မဵဝ်းဢမ်ႇၼႃႇလူဝ်ႇ မႄႈတႆးလႆႈႁဵတ်း ပေႃႉၶၢင်ႁေႃသီႇမၢၼ်ႇ ၸွမ်းသေၼႄ ဝႃႈမီးပိူဝ်ႈမီး ၸုင်ၽီသွင် မိူဝ်ႈလႆႈၶိုၼ်းမိူဝ်းၵၢင်ယၢၼ် ယိၼ်းၽၢၼ်ဢႃႇ ၸွမ်းတၢင်းၼၢင်း လႆႈၸပ်းပယေႃးၵမႃးယၢမ်းၼႆႉ မႄႈတေႃႇတႆး ယဵတ်ႇလူမ်ႉၼွၼ်းယွၼ်ႉတၢင်းၽႂ်လႃႇၼႆ ပေႃးၶႆႈၶိူဝ်းသိူၵ်ႈ ပိုၼ်းႁူႉပိုၼ်းၵႂၢင်ႈတႃႇသေႇ။ ဢမ်ႇၼၼ် ဝူတ်ႈထုၵ်ႇၶၢမ်ႇႁွင်ႉ ဢၵျွင်းသၢႆတႅၼ်းၵၼ်ပႆပေႇ ၼႆလႄႈၼႆႉ ၵမ်းမၼ်းၶႂ်ႈပဵၼ်မႃး။ ၸႃႉႁဝ်းလုၵ်ႈလၢင်းလိၼ်လၢၼ်ပၢၼ်လဵဝ် ၵိုၵ်းပႃးယႃႇမိူၼ်ၺႃးၼႃႇ ပေႃးဝႃႈၶိူဝ်းပိူၼ်ႈတၢင်းတႂ်ႈတၢင်းၼိူဝ်ယႃႇၸၢတ်ႈၼႃႇ မီးယူႇၵိုင်ႇတၢၼ်ႇလုၵ်ႈတႆး ငိုၼ်းၶႆးသၢင်ႇမႅင်ႇဢၢပ်ႈ ၵမ်းၼႆႉပဵၼ်ၵပ်းႁဝ်းလုၵ်ႈတႆးမႂ်ႇ ၵမ်းၼႆႉပဵၼ်ၵပ်းႁဝ်းလုၵ်ႈတႆးယႂ်ႇ။ ၶိူဝ်းလီတႆးႁဝ်း သဝ်းၼႂ်းၵႄႈမိူင်းၼႆႉတင်းလၢႆ လီဝူၼ်ႉၶိုၼ်း သိူၵ်ႈပိုၼ်းၵဝ်ႇလူင်ႁဝ်း လီဝူၼ်ႉၶိုၼ်း သိူၵ်ႈပိုၼ်းၵဝ်ႇလူင်ႁဝ်း။ ၽႂ်ၵုမ်ႇႁႅင်းယုမ်ႇပိူၼ်ႈဝႆႉ လႆႈတၢင်းယၢပ်ႇၵႂၢင်ႈမဝ်း။ ၶဝ် လုၵ်ႈတႆးၸိူဝ်ႉၶိူဝ်းယႂ်ႇ ဢမ်ႇလူဝ်ႇၽႂ်ၶိူဝ်းပိူၼ်ႈတၢင်းလႂ် ၶိူဝ်းပိူၼ်ႈတၢင်းလႂ်ၼႃႇၼေႃႈ။ သုင်ဢေႃႈ။ ထႃႇလုယႃႇဝႃႇၸေႇ ထႃႇမေႇယႃႇဝႃႇၸွတ်ႇ ထႃႇဝူႇၵႂၢႆႇယလႃႇ ၸၢင်ႈၶိုၼ်ႈၼႃႈတူဝ်ႁဝ်း။ ထႃႇပိူၼ်ႈဝူၼ်ႉၶိုၼ်ႈတူဝ် ၶူဝ်ပိူၼ်ႈဝူၼ်ႉၸႂ်ၵဝ်ႇ။ ထႃႇၵၼ်ပိူဝ်ႈၼပ်ႉလၢတ်ႈ မၢတ်ႇၵၼ်ပိူဝ်ႈၼပ်ႉယမ်။ ထႃႇၵၼ်ၸၢင်ႈသွင်ႇ ပွင်ၵၼ်ၸၢင်ႈပၢႆႈ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွပ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွပ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃး ၵုမ်ႈၵွပ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပၢႆးပေႃးမၼေႃးၵမ်ႇ မၵ်ႉႁူဝ်ၸႂ်ပီႈၼွင်ႉတႆး တဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃးမႃးၼႂ်းၵႄႈၵၢင် မၼေႃးၵမ်ႇ မၵ်ႉႁူဝ်ၸႂ်ပီႈၼွင်ႉတႆး လႆႈပဵၼ်သႅင်ၾႆး ထွင်ပိူင်ပၼ် ပဵၼ်ၶူဝ်ငိုၼ်းႁၢဝ်းၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး တၢင်းပိင်ႇၺႃႇ တၢင်းႁူႉတၢင်းမေႃ တၢင်းႁတ်းႁၢၼ် တႃႇတီႈတေပွင်ၵၢၼ်ႁႃလဵင်ႉတွင်ႉ တႃႇတီႈတေပီႈတေၼွင်ႉ ၼွင်ႉလႄႈပီႈ လႆႈယူႇၵၼ်ပဵၼ်မုၵ်ႉပဵၼ်ၵေႃ ပဵၼ်ႁေႃပဵၼ်ႁိူၼ်း တၢင်းႁိူင်းပိူင်းသႂ် ၸႃႇၵ ၸႅၵ်ႇမႅင်ႇၽႄသျႄးပၼ် လႆႈၼဵၵ်းတိတ်းတၢမ်း ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးတၢင်းႁတ်းႁၢၼ် မေႃပွင်ၵၢၼ်ႁႃလဵင်ႉတွင်ႉ တႃဝုၼ်ပုၼ်ႈၽွၼ်း တေလႆႈလႅၵ်ႈလၢႆႈ ယုၵ်ႉယွင်ႈသၽႃႇဝ ၸၢတ်ႈပၢၼ်ၵူၼ်းၸွမ်းၵၼ် ၶတ်းၸႂ်ၵဵဝ်ႇၸႃး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ဢဝ်သႅင်ၾႆးၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢေႃႈ ၵႂၢမ်းၶႃႈ ႁဝ်းၶႃႈၸွႆႈၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ၸွမ်းၵၼ် တႄႇငဝ်ႈတေႃႇထိုင်ပၢႆ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ၸႃႇၵ ၸႅၵ်ႇမႅင်ႇၽႄသျႄးပၼ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ လွႆယူႇ ဝၢႆးမူင်းတူၺ်း ၼၢႆးတူၵ်းပေႃးတၼ်းယူႇၼႆ ၵႂႃႇတီႈလႂ် တတ်းတတ်းလႂ်ၶႂ်ႈယူႇဝႆႉ။ မိူဝ်ႈလဵဝ်ၼႆႉ ႁဝ်းလႆႈၽၢတ်ႇယၢၼ်ၵႆ မိူင်းတႆး လၢႆပီယဝ်ႉ ယၢမ်းၼႆႉ ၶႂ်ႈၸႂ်ဝူၼ်ႉၶိုၼ်းမိူင်းတႆးယူႇ ဢမ်ႇတွၼ်ႈလိုမ်း တီႈၵိူတ်ႇလိၼ်ႁဝ်း ဢမ်ႇၸၢင်ႈၶိုၼ်းမိူဝ်းႁိူၼ်းယဝ်ႉ ယၢမ်းလဵဝ်ၼႆႉ ဢမ်ႇပဵၼ်မိူဝ်းယဝ်ႉ ယၢမ်းၼႆႉမိူင်းၵႆဝႆႉ။ ဢၼ်မိူဝ်ႈယၢမ်း ႁဝ်းၵပ်းမိူင်းတႆးၶိုၼ်ႈမႃး ၵွၼ်ႇၵီႈ ၸွမ်းယိူင်းႁူၺ်ႈလွႆယူႇဝႆႉ ဝၢႆးမူင်းတူၺ်း ၼၢႆးတူၵ်းပေႃးတၼ်းယူႇၼႆ ၵႂႃႇတီႈလႂ် တတ်းတတ်းလႂ်ၶႂ်ႈယူႇဝႆႉ။ ဢမ်ႇၸၢင်ႈၶိုၼ်းမိူဝ်းႁိူၼ်းယဝ်ႉ ယၢမ်းလဵဝ်ၼႆႉ ဢမ်ႇပဵၼ်မိူဝ်းယဝ်ႉ ယၢမ်းၼႆႉမိူင်းၵႆဝႆႉ။ ဢၼ်မိူဝ်ႈယၢမ်း ႁဝ်းၵပ်းမိူင်းတႆးၶိုၼ်ႈမႃး မွၵ်ႇၵွၼ်ႇၵီႈ ၸွမ်းယိူင်းႁူၺ်ႈလွႆယူႇဝႆႉ ဝၢႆးမူင်းတူၺ်း ၼၢႆးတူၵ်းပေႃးတၼ်းယူႇၼႆ ၵႂႃႇတီႈလႂ် ၵတ်းၵတ်းလႂ်ၶႂ်ႈယူႇဝႆႉ။ မိူဝ်ႈလႂ်ၼႆႉ ႁဝ်းလႆႈၽၢတ်ႇယၢၼ်ၵႆ မိူင်းတႆး လၢႆပီယဝ်ႉ ယၢမ်းၼႆႉ ၶႂ်ႈၸႂ်ဝူၼ်ႉၶိုၼ်းမိူင်းတႆးယူႇ ဢမ်ႇတွၼ်ႈလိုမ်း တီႈၵိူတ်ႇလိၼ်ႁဝ်း ဢမ်ႇၸၢင်ႈၶိုၼ်းမိူဝ်းႁိူၼ်းယဝ်ႉ ယၢမ်းလဵဝ်ၼႆႉ ဢမ်ႇပဵၼ်မိူဝ်းယဝ်ႉ ယၢမ်းၼႆႉမိူင်းၵႆဝႆႉ။ ဢမ်ႇပဵၼ်မိူဝ်းယဝ်ႉ ယၢမ်းၼႆႉမိူင်းၵႆဝႆႉ။ ဢမ်ႇပဵၼ်မိူဝ်းယဝ်ႉ ယၢမ်း မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ်တိူင်းပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇဢရိယသင်ႇၶႃႇ သြႃႇတၵႃႇ သြႃႇတပႄးတပၢၼ်း တီႈလႆႈၶူပ်းၶၢၼ်းဝၢၼ်းဝႆႈ တီႈလႆႈၼပ်ႉယမ်ၵူဝ်းၵွႆႇ တေႃႇပုတ်ႉထ ထမ်ႇမ သင်ႇၶ ရတၼႃႇ ၵႅဝ်ႈၸဝ်ႈတင်းသၢမ်ပႃး ၵဵဝ်ႇၸႃး ၼပ်ႉယမ်ၵူဝ်းၵွႆႇ တေႃႇတေႇဝတႃႇ သြႃႇသမႃး ၵုင်ႇပေႃႈၵုင်ႇမႄႈ ၽူႈမီးၵုင်ႇမီးမုၼ်ၶႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင်ဢေႃႈ တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႇၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ဢေႃႈ။ ပႆႇလႆႈၼဵၵ်းတိတ်းတၢမ်း ပႆႇလႆႈၸႃႇၵႃႉ ၸႅၵ်ႇမႅင်ႇ ၽႄႈသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီၼႆႉၵေႃႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ တေငဝ်းၶဝ်ႈၼႃႈလီ ၵွင်းမွင်းယၢမ်းမႃး ႁူပ်ႉထူပ်းၺႃးၵၼ်မိူဝ်ႈၼႆႉ ၼင်ႇပီႈၼွင်ႉတၢင်းမိူင်းတႆးပွတ်းႁွင်ႇ တုၵ်းယွၼ်းၵၼ်မႃးလၢႆဝၼ်းၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၶႂ်ႈထွမ်ႇယိၼ်းၼမ်ႉၵႂၢမ်း သိုၵ်းပိုၼ်းၶွင်ၼၢင်းမွၼ်လႃႉ ယဝ်ႉၵေႃႈ လႆႈလွမ်မူၼ်ႈတူၼ်ႈၸႂ်ပၼ် လၢႆးႁႆႈၵွင်ႁႆႈမွင်းတႆး ၽိင်ႈထုင်းပၢႆးမွၼ်း လွင်ႈႁႆႈလွင်ႈတိုင် ပီႈၸေးဢယေးယႂ်ႇ ၸိူဝ်ႉၶိူဝ်းတႆးလႄႈ ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ၶၢဝ်းၵတ်းမိူင်းတႆး မိူဝ်ႈၼႆႉ တေလႆႈဢဝ်တၢင်းႁႆႈတၢင်းတိုင် လင်ႇၵႃႇၵပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ၵႂၢမ်းပတ်ႉ ၵႂၢမ်းၵၢပ်ႈပၢၼ်မႂ်ႇ တီႈပူႇႁဝ်းၼၢႆးႁဝ်းၶႃႈၼေႃႈ ဢမတ တၢင်းတႅမ်ႈတၢင်းႁွင်ႉ ၸိူဝ်ႉၶိူဝ်းတႆး ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ၽူႈၶႅၼ်ႇၽူႈလူင်ႉလႅၼ်ႇ ႁွင်ႉလႆႈ တႅမ်ႈလႆႈ တင်းၵႂၢမ်းတႆး ၵႂၢမ်းထႆး ၵႂၢမ်းမၢၼ်ႈ ၵႂၢမ်းၶႄႇ ပီႈၼွင်ႉႁဝ်းၶႃႈၼေႃႈ။ ၼႆႉပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ ၸိူဝ်ႉၶိူဝ်းတႆး ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉၵေႃႈ တေလႆႈဢဝ် ၵဵဝ်ႇလူၺ်ႈ လွင်ႈႁႆႈလွင်ႈတိုင် တၢင်းမိူင်းၶႄႇ တီႈပေႃႈထဝ်ႈသၢႆမၢဝ်းႁဝ်းၶႃႈ မႃးတႅမ်ႈဢဝ်ၵႂၢမ်းတႆး ၵိုၵ်းယဝ်ႉၵေႃႈ လွမ်မူၼ်ႈတူၼ်ႈၸႂ် ႁွင်ႉဢွၵ်ႇမႃးပဵၼ်ၶႅပ်းၶူၺ် လွမ်မူၼ်ႈတူၼ်ႈၸႂ်ပၼ် ပီႈၼွင်ႉဢမျႃးႁဝ်းၶႃႈ။ မွင်တီႈမွင်တၢင်းၵေႃႈ ဢမ်ႇပႆႇယၢမ်ႈလႆႈယိၼ်းႁေ ပွၵ်ႈပေႃႈၸေးလေး မွင်ၸုပ်ႈမွင်သႅၼ်းၵေႃႈ ပဵၼ်ဝႃႈ ၵႂၢမ်းတႆးႁဝ်းၼႆႉ မၼ်းၵျေႃႉၼႃႇၼေႃႈ။ ၼၼ်ႉလႄႈ ပီႈၼွင်ႉႁဝ်းၶႃႈၼေႃႈ မႂ်ႇသုင်ၶႃႈ ႁူမ်ၸူမ်းႁပ်ႉတွၼ်ႈၶႃႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၵူႈတီႈၵူႈတၢင်း ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ်ၵေႃႈ ပဵၼ်ဝၼ်းဢင်ႇၵႃႇ ဝၼ်းၵၢၼ်းတီႈ 30 ၸမ်ၶဝ်ႈမႃးလွႆးလွႆး ငွႆးၶဝ်ႈမႃးၵူႈၶိင်ႇၼႃႇလီႇ ၵွင်းမွင်းယၢမ်း ပီသႃႇသၼႃႇ တေလႅၵ်ႈလၢႆႈယဝ်ႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းတီႈ 30 ယဝ်ႉ ဢင်ႇၵႃႇ ဝၼ်းၵၢၼ်းတီႈ 30 ၼႂ်းလိူၼ်ႁူဝ်တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ်ၵမ်မႂ်ႇ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ ၵူၺ်းၼႃႇဝႃႈ ဝၼ်းဢင်ႇၵႃႇ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈဢမ်ႇလီဢမ်ႇလႄႇတႄႉၸႃႉ ႁဵတ်းမေးယႃႉ ၶႂၢၵ်ႈသွင်ႇ ၽႆးၵျွင်းၽႆးတီႈ ၽဝ်ထၢၼ်ႇၽဝ်ထုၼ် ဢမ်ႇလီဢမ်ႇလႄႇတႄႉၸႃႉ သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဝၢၼ်ႇၶဝ်ႈဝၢၼ်ႇၽၵ်းၶႃႈ။ ၽႂ်ႁဵတ်းၺႃးဝၼ်းဢင်ႇၵႃႇ ဢလူဝ်းလူဝ်း တေၵိၼ်ၶဝ်ႈတႃႇလႂ်ၵေႃႈ ၵိၼ်ၶဝ်ႈၵပ်းၼမ်ႉတႃယူႇတႃႇသေႇ မေႃးမေးၵၼ်ယူႇတႃႇသေႇ သိုဝ်ႉလူတ်ႉလႃးၵႃးၶီႇမႃး ဢဝ်ပိၼ်ႈဢဝ်ပင်းပိူၼ်ႈၽႃႇသႂ်ႇဝႃႈ လႆႈတူၵ်းတၢင်းလူႉတၢင်းသုမ်းဝႃႈ ၼၼ်ႉၼေႃႈ ပိူၼ်ႈၶႂ်ႈမၼ်းပဵၼ်ၶႃႈၼေႃႈ။ ယဝ်ႉၵေႃႈ ပၢႆပေႃးႁဵတ်း မေးယႃႉ ၶႂၢၵ်ႈသွင်ႇၽႆးၵျွင်းၽႆး ၵမ်ႉၽႆးမႆႈႁိူၼ်းဝႃႈ ၵမ်ႉၽႆးမႆႈသွင်ႇၽႆးဝႃႈ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ် ဢမ်ႇၸႂ်ႈၶေႃႈႁၢမ်ႈသီး ၵူၼ်းၵမ်ႈၼမ်ၼမ် ၼႂ်းႁူဝ်ပၢၵ်ႇၼႆႉ 99 ၵေႃႉၼႆႉ ပိူၼ်ႈလႄႇၵၼ်ၶႃႈ။ မၼ်းၵေႃႈ တၵ်းတေလႆႈမီးၵူၼ်းတိုဝ်ႉတၼ်း ပီႈၼွင်ႉႁဝ်းၶႃႈ ၵေႃႉသွင်ၵေႃႉၼႆႉ ၸႃႉၸိူဝ်းၼႆႉ ၽႂ်တေႁဵတ်းၵေႃႈ ဢမ်ႇလႆႈႁၢမ်ႈၽႂ် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၵမ်ႈၼမ်ၼမ် ၽူႈမီးပၵ်းပိူင် ၽူႈမီးယိူင်းမၢႆၼၼ်ႉ ပိူၼ်ႈၶုၵ်းၶူၼ်ႉဝူၼ်ႉ ပႃႈၼႃႈပႃႈလင် ဢၢႆႈႁၢင်ႈပႃႈလင် တီႈမိူဝ်ႈပူၼ်ႉမႃး လႆႈတူၵ်းတၢင်းလူႉသုမ်း တၢင်းယၢပ်ႇၵိၼ်းယဝ်ႉ ပိူၼ်ႈၶတ်းၸႂ် ၵိရိတ်ႉၵႄႈၶႆမူၼ်ႉမႄး ၼႂ်းၽွင်းယၢမ်းပိတ်ႉၸုပၼ်ႇသေလႄႈ တႃႇပိူၼ်ႈတေယူႇပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ၵိရိတ်ႉၵႄႈၶႆယဝ်ႉ တင်းၽူဝ်တင်းမေး ၼင်ႇႁိုဝ်ၼႃႈႁိူၼ်းတႃယေး တေၶိုၼ်ႈယႂ်ႇတူဝ်းတွၼ်း တေလႆႈယုၵ်ႉယွင်ႈ လႅၵ်ႈလၢႆႈသၽႃႇဝပၢၼ်ၵူၼ်း ၼၼ်ႉပိူၼ်ႈႁွင်ႉဝႃႈ ၵူၼ်းမီးပၵ်းပိူင်လႄႈယိူင်းမၢႆ။ ၵူၼ်းမီးပၵ်းပိူင် ၵူၼ်းမီးယိူင်းမၢႆ ယူႇလၢႆၵိၼ်လူင် ယူႇလူင်ၵိၼ်လၢႆ ၵၢပ်ႈပၢၼ်ၵူၼ်းၵေႃႈ တုၵ်ႉၵိၼ်ယွၼ်းၵိၼ် တေႃႇပီႈတေႃႇၼွင်ႉ တေႃႇလုၵ်ႈတေႃႇလၢင်း တေႃႇပေႃႈတေႃႇမႄႈ ဢမ်ႇမီးတၢင်းယဵၼ်ႇငႄႈ ၵႃႇယဝၸီႇမၼေႃးၵမ်ႇ မိူၵ်ႈမိူၵ်ႈလိူင်လိူင် လႃႇထၵိၼ်ပွင်ႇယူႇတႃႇသေႇ ၼၼ်ႉၵေႃႈ ပိူၼ်ႈႁွင်ႉဝႃႈ ၵူၼ်းမီးပၵ်းပိူင် ၵူၼ်းမီးယိူင်းမၢႆ။ ၵူၼ်းမီးပၵ်းပိူင် ၵူၼ်းမီးယိူင်းမၢႆ သဵၼ်ႈတၢင်းၼႆႉ ၵဝ်ပႆမႃးယဝ်ႉ တိၼ်ၵဝ်ၵူဝ်ၵူမ်ႇၵူဝ်ဢုင်လူးၼႆႉ၊ ဢူဝ်း သဵၼ်ႈတၢင်းၼႆႉ ၵဝ်ပႆမႃးယဝ်ႉ ၵဝ်ၵလိုတ်ႈၵလၢတ်ႈ ၵဝ်ၵၢတ်ႈၵဝ်ၵျႃႉလူးၼႆႉ။ ပိူၼ်ႈၵေႃႈ ၶုၵ်းၶူၼ်ႉဝူၼ်ႉ တီႈႁႃသဵၼ်ႈတၢင်းမႂ်ႇ တႃႇတီႈတေပႆၵႂႃႇ ၶျၢမ်းသႃႇလီသေဢွၼ်တၢင်းသေၵဝ်ႇ တၢင်းၵိၼ်တၢင်းၼုင်ႈ တၢင်းဝႆႉတၢင်းၵႂႃႇတၢင်းပႆ ၼင်ႇႁိုဝ်တေတဵမ်ထူၼ်ႈၸေႉၸုင်ႇ ပိူၼ်ႈၶတ်းၸႂ်ၼင်ႇၼႆၶႃႈ။ ဢၼ်ၼႆႉ ဢမ်ႇလႆႈဝႃႈႁင်းၽႂ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဢၢင်ႇၵႃႇ ဝၼ်းၵၢၼ်ၸိူဝ်ႉၶိူဝ်းတႆး ပိူၼ်ႈလီဢမ်ႇလႄႇ တေၸႃႉသိုဝ်ႉၼေႃႈ ၽူင်းၼႃႈလီ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်း ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်လႃးလႃး။ မိူဝ်ႈၼႆႉ တၢင်းတီႈဢမ်ႇလီၵေႃႈ တူၵ်းၺႃးတီႈၽႆးဢမ်ႇလီ တေၸႃႉႁဵတ်းမေးယႃႉ ၶႂၢၵ်ႈသွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်ၶႃႈ။ ပၢႆပေႃးမိူဝ်ႈၼႆႉ ဢမ်ႇလီၵႂႃႇယွၼ်းတၢင်းၸွႆႈထႅမ် တေႃႇၽူႈယႂ်ႇၵူၼ်းလူင် ၽူႈၶႄႇၽူႈၵၢင်ႉ ဢုၵ်ႉၵထၶႃႈ။ ၵမ်းပိူၼ်ႈတေဢဵၵ်ႇသႂ်ႇႁဝ်း ႁိုတ်ႉသႂ်ႇႁဝ်း ပိူၼ်ႈတေမႅတ်ႉတႃႇတေႃႇႁဝ်းၼေႃႈ။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်ႈၵႅၼ်ႇတေၼႃႈႁိူၼ်း ဢမ်ႇလီႁဵတ်းလႃးလႃးၶႃႈ။ ပေႃးၽႂ်ႁဵတ်းၺႃးဝၼ်းမိူဝ်ႈၼႆႉ မႃးၶႃႈ ၵမ်းၵေႃႈပဵၼ်မၢၵ်ႇၵေႃႇလုင်းၵူၼ်းၸၢႆးဝႃႈၼေႃႈ ၵမ်းၵေႃႈ ဢိုပ်းၵိၼ်ဢုၵ်းၼုင်ႈဢုၵ်းဝႆႉ ဢိုပ်းၵႂႃႇဢိုပ်းပႆ ဢမ်ႇလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇမိူၼ်ၼင်ႇပိူၼ်ႈၼေႃႈ။ ၵုမ်ႇလူၺ်ႈပေႉၵိၼ်ၵၼ်ယူႇတႃႇသေႇ ၽူဝ်ၶဝ်ႈႁိူၼ်းမႃးၵေႃႈ ဢလူဝ်း မႃးတူၺ်းႁွႆးၶႅပ်းတိၼ်ၽႂ်ၼႆႉ ၶဝ်ႈၶဝ်ႈဢွၵ်ႇဢွၵ်ႇႁိူၼ်းႁဝ်းၼႆႉ ၶႅၼ်းယူႇတႃႇသေႇၼၼ်ႉၼေႃႈ။ မၼ်းပဵၼ်ပုၼ်ႈၽွၼ်းလီၶႃႈ။ လိူၼ်ၵမ်ၶိူဝ်းတႆး ပိူၼ်ႈလႄႇၵၼ်ယူႇယဝ်ႉ။ ၽီၵိၼ်ၽီဢေႃႈ။ မိူဝ်ႈၼႆႉ ဢမ်ႇလီမီးမႃး သႃႇပၢင်သွမ်း ၽင်ၽီၽဝ်ၽီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈမၢၵ်ႇႁူဝ် ၶႅပ်းတိၼ်ၵေႃႈ ပႆႇလီဢေႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ။ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈ မိူဝ်ႈၼႆႉၵေႃႈ ႁွင်ႉၶႂၼ် ၶႂၼ်ၵေႃႈမႃးယူႇဢေႃႈ။ ၵဵဝ်ႇၸႃးၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် လွင်ႈၼႆႉၵေႃႈ လႆႈယူႇၶႃႈ။ သၢႆၶူၼ်ႁူဝ် လွင်ႈၼႆႉၵေႃႈ လႆႈယူႇၶႃႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ၸိူဝ်းၸႃႉတွင်ႈထၢမ် မႃးတင်းၼမ် တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၶဵဝ်ဢၼ်ၵဵဝ်ႇပိူဝ်ႉပႅတ်ႈ ပေႃးၸေးလေး တႆႈဝၼ်းလႂ်လႆႈလီဢေႃႈ။ ဝၼ်းပွၵ်ႈတႃႇႁူး ဝၼ်းပုတ်ႉ တီႈ 31 ဝၼ်းမိူဝ်ႈၽုၵ်ႈၼႆႉၶႃႈ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း။ ပဵၼ်ၺႃးဝၼ်းပႅတ်ႈ ၺႃးဝၼ်းပႅတ်ႈ တႃႇဝုၼ်ႇပုၼ်ႈၽွၼ်း တေပဵၼ်ပုၼ်ႈၽွၼ်းလီ ၸိူဝ်းၸႃႉၶႂ်ႈဢဝ် တုၵ်ႉၶတူဝ် တုၵ်ႉၶၸႂ် တုၵ်ႉၶဢၼ်လႂ် တီႈႁွမ်လူဝ်ႇ တုၵ်ႉၶတီႈပဵၼ်ဢၵုသူဝ်ႇ ဢပျၢတ်ႈတုၵ်ႉၶ ႁဵတ်းၼႅတ်ႈႁႃမႅတ်ႈ ႁဵတ်းၼႅတ်ႈႁႃၼႅတ်ႈ ဢမ်ႇမႅတ်ႈဢမ်ႇမၢၼ်ႇ ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်းပုၼ်ႈၽွၼ်း ႁဝ်းလႆႈႁပ်ႉၶၢမ်ႇတၢင်းတုၵ်ႉၶ ယၢပ်ႇၵိၼ်းမႃး ပီတင်းပီ 365 ဝၼ်း 366 ဝၼ်း 366 ဝၼ်း လိူၼ်တင်း 12 ႁူၺ်ႇ လိူၼ်မႂ်ႇလိူၼ်လွင်ႈၵေႃႈယဝ်ႉ ႁဝ်းလႆႈမီးတၢင်းတုၵ်ႉၶယၢပ်ႇၵိၼ်း ၵူႈသမ်ႇၵူႈလွင်ႈ ၼင်ႇႁိုဝ်မၼ်းတေမဝ်မၢင် တူၵ်းႁူင်ႈယုပ်ႈယွမ်းၵႂႃႇ ၸွမ်းပီသႃႇသၼႃႇ 2568 ဝႃႇ ၶႅမ်ႉလီၼႃႇ တႃႇတီႈတေတႆႈပႅတ်ႈ ပွၵ်ႈတႃႇႁူး ဝၼ်းပုတ်ႉ တီႈ 31 ၼႆႉ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် ပေႃႈမၢၵ်ႇၶွၼ်ႇမၢၵ်ႇႁၢၼ် မႄႈမၢၵ်ႇၶွၼ်ႇမၢၵ်ႇႁၢၼ် ယၵ်ႉတူၺ်းငဝ်း တီႈႁဝ်းလႆႈၸွမ်း တၢင်ႇတဵၼ်းၼၼ်ႉမႃးပႃး ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ၼင်ႇႁိုဝ်သပ်ႉပတုၵ်ႉၶ တုၵ်ႉၶ ၵူႈသမ်ႇၵူႈလွင်ႈ တုၵ်ႉၶတူဝ် တုၵ်ႉၶၸႂ် တုၵ်ႉၶဢၼ်လႂ် တီႈႁွမ်လူဝ်ႇ တုၵ်ႉၶတီႈပဵၼ်ဢၵုသူဝ်ႇ ဢပျၢတ်ႈတုၵ်ႉၶ တီႈမႃးသၢၼ်ၶတ်း တၢင်းလီတၢင်းမျၢတ်ႈ ၼႂ်းၸၢတ်ႈပၢၼ်ၵူၼ်းၵေႃႈယဝ်ႉ သပ်ႉပၽယႃး ယေႃးၵႃႇတၢင်းပဵၼ် ပဵၼ်မႃးၼႂ်းၼိူဝ်ႉ တိူဝ်ႉမႃးၼႂ်းတပ်း ၸပ်းမႃးၼႂ်းပွတ်ႇ ၸွတ်ႇမႃးၼႂ်းပုမ် ၼႂ်းတူဝ် ၼႂ်းၸႂ်သေတႃႉၼႆၵေႃႈ ႁႂ်ႈမဝ်မၢင်ႁူင်ႁၢႆၵႂႃႇ။ သပ်ႉပဢၼ်ႇတရႃႇယႃႇ ဢၼ်ႇတရႄႇ ၽေးၵဵၼ် ၽေးၵႂႃႇ ၽေးမႃး ၽေးၵႃး ၽေးလူတ်ႉ ၽေးလေႃႉ ၽေးႁပ်ႉ ၵိၼ်ၸၢင်ႈတေႃႉတၢင်ႇ ၽေးပိူၼ်ႈဢထၢင်ႇ လဵၵ်ႉထိူမ်လူင် ၽေးဢမ်ႇႁူင်ႈ ၽေးဢမ်ႇႁၢင်ႈ ၽေးၵႂႃႇတႃႇပႆတၢင်း ၽေးလူင်းဢလၢင်း မီးဢမျၢတ်ႈၼမ်ႉတွၼ်း ၽေးယူႇတႂ်ႈတႅပ်း ၽေးမႅပ်ႈတႂ်ႈတွင် ၽေးယူႇၼႂ်းၼွင် ၽေးယူႇၼႂ်းၼမ်ႉ ၽေးၶဵၼ်ဢၼ်ႇတရႄႇ မိူဝ်ႈၵႂႃႇ မိူဝ်ႈၵိၼ် မိူဝ်ႈၼွၼ်း မိူဝ်ႈႁဵတ်း မိူဝ်ႈႁၢင်ႈ မိူဝ်ႈယၢင်ႈ မိူဝ်ႈပႆ မိူဝ်ႈတိုၵ်ႉတႆႇၶူဝ်လႆယူႇသေတႃႉၼႆၵေႃႈ ယႃႇပေလႆႈႁူပ်ႉထူပ်း ၽေးၶဵၼ်ဢၼ်ႇတရႄႇ ၵူႈသမ်ႇၵူႈလွင်ႈ။ သပ်ႉပၶႃႇႁႃႇ ၽေးၶဵၼ်တီႈတေမႃးတိူဝ်ႉသႂ်ႇ ဢုတ်ႉၸႃႇပိတ်ႉၸေး ႁိူၼ်းယေးငိုၼ်းၶမ်း ငိုၼ်းယူႇၼႂ်းပၢၼ်ႇငိုၼ်းၵေႃႈ ႁႂ်ႈမၼ်းလွတ်ႈၽေးၶဵၼ်ဢၼ်ႇတရႄႇ ယႃႇပေလႆႈမီးၽႂ်မႃးၵူတ်ႉဢဝ် မၢပ်ႇဢဝ် မႂ်ဢဝ် ၽေးၵႂႃႇ ၽေးမႃး ၽေးၵႃး ၽေးလူတ်ႉ မဝ်ၵႃး ၽေးတီႈႁဝ်းၵဵဝ်ႇၸႃး လႆႈႁွမ်သိမ်းငိုၼ်းၶမ်းဝႆႉ ယႃႇပေလႆႈတူၵ်းတၢင်းလူႉသုမ်း။ ၽေးဢုပတ်ႉထဝေႃး ဢုပတ်ႉၵႆ ဢုပတ်ႉၸမ် ဢုပတ်ႉၵူၼ်းတင်းၼမ်သေတႃႉၼႆၵေႃႈ ႁႂ်ႈလႆႈဝိၼၢတ်ႈၵၢတ်ႇၵၢင်ႈၵႂႃႇၵႆၵႆ ပႆလိုၵ်ႉလိုၵ်ႉ မိုၼ်ႇၸူဝ်ႈယႅၼ်သႅမ် ၽွမ်ႉယူႇၸၼႃႇ ၶႅမ်ႉလီၼႃႇ ၵူဝ်းၵႆႇတႆႈပႅတ်ႈ ပွၵ်ႈတႃႇႁူး ဝၼ်းပုတ်ႉ တီႈ 31 ဝၼ်းမိူဝ်ႈၽုၵ်ႈၼႆႉၶႃႈ။ ၸုမ်းၽႂ်ၸုမ်းမၼ်းၵေႃႈ ၸုမ်းၸုမ်း ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း ၶႅမ်ႉလီၼႃႇ ယႃႇပေလႆႈၵၢတ်ႇလႆႈၵျႃႉ ၸုမ်းၽႂ်ၸုမ်းမၼ်းၶႃႈ။ ၵူၺ်းၼႃႇဝႃႈ တီႈၼွင်တႃႉ မႆႈၸႂ်ၸွမ်းၼႃႈ ၸိူဝ်းၸႃႉပဵၼ်ပီမႃႉၶမ်း ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇၼေႃႈ ၵေႃႈၵိူတ်ႇပီၸၢင်ႉ ဢမ်ႇၼၼ် ႁွင်ႉဝႃႈပီမူ ၵေႃႈၵိူတ်ႇပီငူးဢွၼ်ႇ ၵေႃႈၵိူတ်ႇပီလိင်း ၵေႃႈၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢၢင်ႇၵႃႇလႄႈၸၼေႇ ၸႃႉၸိူဝ်းၼႆႉၵေႃႈ ဢၢင်ႇၵႃႇၸၼေႇၵေႃႈ သတိလွင်ႈၽေးၶိူင်ႈၸၢၵ်ႈ ၵႆႉလႆႈတူၵ်းတၢင်းလူႉသုမ်းၸွမ်းပိူၼ်ႈ မွင်ပွၵ်ႈပိူၼ်ႈႁွင်ႉၵႂႃႇတီႈၼၼ်ႈတီႈၼႆႈ ႁႂ်ႈၶီႇလူတ်ႉလႃးၵႃး ၶီႇယူႇၸွမ်းၶိူင်ႈၸၢၵ်ႈပိူၼ်ႈ ၵမ်းလိုၼ်းသုတ်း လႆႈႁူပ်ႉထူပ်းပေႉၸွမ်းပိူၼ်ႈ ၸႃႉၸိူဝ်းၼႆႉၼေႃႈ မၼ်းတေပဵၼ်ပုၼ်ႈၽွၼ်းလီ ပေႃးလႆႈလွႆးပႅတ်ႈ ပၢႆဢမ်ႇပေႃး ပေႃးယဵပ်ႇယၢင်ႈလႅၵ်ႈလၢႆႈပီသႃႇသၼႃႇ ၵေႃႈငွႆးၶဝ်ႈၵႂႃႇ ၵူႈမိူဝ်ႈၵူႈဝၼ်းယဝ်ႉၼၼ်ႉၵေႃႈ ပေႃးထိုင်ၽွင်းယၢမ်း လႅၵ်ႈလၢႆႈပီၵေႃးၸႃႇ 1387 တေလႅၵ်ႈလၢႆႈၵႂႃႇပဵၼ် 1388 ၼႆၵေႃႈ တေယဵၼ်းၵႂႃႇပဵၼ်ပီမႃႉၶမ်း ၵေႃႈၵိူတ်ႇပီၼူ ၵေႃႈၵိူတ်ႇပီမႃႉ ၵေႃႈၵိူတ်ႇပီပၢင်တၢႆး ၵေႃႈၵိူတ်ႇပီၵႆႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ ၸႃႉၸိူဝ်းၼႆႉ ပဵၼ်ၽူႈပဵၼ်ပီမႃႉၶမ်း ဝၼ်းမႃႉၶမ်း ၼမ်ႉၵမ်ႇဢုၼ်ႇပိူဝ်ႉလႄႈ ပွၵ်ႈတေႃႇႁူးၵၢင်ဝၼ်း ယဝ်ႉၵေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ ပုတ်ႉၵၢင်ဝၼ်းလႄႈ သွၵ်ႉၵျႃႇ ဝၼ်းသုၵ်း ၸႃႉၸိူဝ်းၼႆႉၵေႃႈ လူဝ်ႇလႆႈၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း တေပဵၼ်ပုၼ်ႈၽွၼ်းလီ ၼင်ႇႁိုဝ် ပေႃႈမႄႈတေဢမ်ႇတၼ်းလႆႈလူႉႁၢႆတၢႆပႅတ်ႈ လုၵ်ႈလၢင်းလုၵ်ႈလၢၼ်၊ ၼင်ႇႁိုဝ် လုၵ်ႈလၢင်းလုၵ်ႈလၢၼ် ပဵၼ်ၶူၺ်ပဵၼ်ပႂ်ႉ တေဢမ်ႇတၼ်းလႆႈလူႉႁၢႆတၢႆပႅတ်ႈ လုၵ်ႈလၢင်းလုၵ်ႈလၢၼ် တိုၵ်ႉလဵၵ်ႉတိုၵ်ႉလႅင် ဢမ်ႇပႆႇႁူႉၵႂၢမ်းၵူၼ်း ၸႃႉၸိူဝ်းၼႆႉ ပေႃးႁဝ်းလႆႈၵႅတ်ႇၶႄႁႄႉၵင်ႈဢွၼ်တၢင်း ႁဝ်းတေဢမ်ႇလႆႈတူၵ်းတၢင်းလူႉတၢင်းသုမ်း ၼႂ်းၸၢတ်ႈပၢၼ်ၵူၼ်း။ ၶိူဝ်းတႆးႁဝ်း ထိုင်ၼပ်ႉယမ်လိူၼ်မႂ်ႇ ထိုင်မီးလိူၼ်မူၼ်း၊ ၼပ်ႉယမ်လိူၼ်လွင်ႈ ထိုင်မီးလိူၼ်လပ်း။ ပၢႆဢမ်ႇပေႃးဝၼ်း လႅၵ်ႈလၢႆႈပီသႃႇသၼႃႇ ၶႅမ်ႉလီၼႃႇ တႃႇတီႈတေၶတ်းသီသုၵ်ႈသူၺ်ႇလၢင်ႉပႅတ်ႈ ဢလူဝ်းလူဝ်း မိူဝ်ႈၽုၵ်ႈၼႆႉ ယႃႇပေလႆႈၵၢတ်ႇလႆႈၵျႃႇ တၢင်းမိူင်းတႆးလႄႈ မိူင်းထႆး ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇၼႂ်းတႃႇ တီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ပူႇၸေႃႇလႆႈ ပေႃးပဵၼ်တီႈၵျွင်းၵေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်။ ၵမ်ၸႂ်ၸေႇတၼႃႇ တီႈပဵၼ်လႆႈ တႃႇႁဝ်းၶႃႈ တေလႆႈလူႇသၢင်ႈၵၢၼ်း တႃႇတီႈတေလႆႈသၢင်ႈၽြႃး ပူႇၸေႃႇၽြႃးမႃးၵူဝ်းၵွႆႇ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း။ ဢူဝ်း ၵၢမ်ႇၸတႃႇဝႃႇသၼႃႇႁဝ်း ၵူၼ်းလုၵ်ႈဝၼ်းၼၼ်ႉၼေႃႈ လီလီၵူဝ်းၵွႆႇၼင်ႇႁိုဝ် ပေႃးၸေးလေး ၶႂ်ႈတွင်းၶႂ်ႈတၢမ် ၶႂ်ႈတိူင်ႇပၢင်ႇလႅၵ်ႈလၢႆႈ တၢင်းႁူႉတၢင်းမေႃ တၢင်းႁူႉတၢင်းႁၼ်တေႃႇၵၼ်ဢေႃႈ။ တွႆႇသၢႆမၢႆၽူင်း ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႆႈ တီႈမၢႆၽူင်းၶၢဝ် ပေႃႈၸေးလေးပၢၼ်ၵဝ်ႇ မိူဝ်ႈၽုၺ်ႇၵႂၢမ်းၼႄႇ။ ဢမ်ႇၼၼ်ၵေႃႈ တေဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းသၼ်ပူလူၺ်း ၼွင်ၵႅဝ်ႈ ပီႈၼွင်ႉတၢင်းႁၢင်လူင် ၵႂႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ပူႇၸေႃႇတီႈသႅင်ႇမႃးလႆးသမုၼ်ၽႆး ပူႇၸေႃႇတီႈသႅင်ႇ တီႈပိူၼ်ႈမီးၶူဝ်းလူႇၼၼ်ႉၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇတီႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇၼေႃႈ။ ပီႈၼွင်ႉတၢင်းပႃႇသၢင်း ၸႃႉၸိူဝ်းၼႆႉၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇတီႈမႂ်ႇၶႃႈ ၵႂႃႇပူႇၸေႃႇတီႈမႂ်ႇ တီႈၸွမ်တွင်း တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ႇၶႃႈ ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ပူႇၸေႃႇလႆႈတီႈၼၼ်ႈၶႃႈၼေႃႈ။ လူင်းလွႆဢိၼ်းထၼူၼ်းမႃး ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၶဝ်ႈၵႂႃႇတၢင်းဝၢၼ်ႈၶွင်ပဝ်ႇၼိူဝ် လၼ်ႇတလၢင်းသုမ်ႉၽၵ်းတူဝၢၼ်ႈ ၵႂႃႇတင်းသွင်တီႈယဝ်ႉ တေယူႇၽၢႆႇၶႂႃမိုဝ်း သႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ႇၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႈ ၵႂႃႇပူႇၸေႃႇတီႈႁွတ်ႈၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသီးယူင်ႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃႉၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယုမ်ႉ ပူႇၸေႃႇၵူဝ်းၵွႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃးတူင်ႈဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပူႇၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇဝၼ်းၵၢၼ်းၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းဝၼ်းဢၢင်ႇၵႃႇဝၼ်းၵၢၼ်း တႃႇတီႈတေ သိုဝ်ႉလူတ်ႉလႃးၵႃးၶီႇသီႇ လူတ်ႉလႃးၵႃးၶီႇသီႇ ထူင်ပႅၵ်ႉတိူၵ်ႈပႅၵ်ႉ တႃႇတီႈတေ ဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈ ၶိူင်ႈၼုင်ႈၶူဝ်းလဵင်း ၺႃးဝၼ်းဢၢင်ႇၵႃႇ ၵူၼ်းဝၼ်းဢၢင်ႇၵႃႇဝၼ်းၵၢၼ်း ပိူၼ်ႈလဵၵ်ႉၵၼ်ငိူင်ႉဝႄႈ သီၶၢဝ် သီပိူၵ်ႇမၢၵ်ႇ သီၶၢဝ်လႄႈသီလိူင်ၶႃႈ လိူင်ၼိုင်ႈလိူင်ထဝ်ႈ ၸႃႉၸိူဝ်းၼႆႉ ပိူၼ်ႈလဵၵ်ႉၵၼ်သုင်းသွင်ၸႂ်ႉ။ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ တေလဵၵ်ႉၵၼ်သုင်းသွင်ၸႂ်ႉ သီလမ် ပေႃးသုၼ်ႇလၢပ်ႈၸုၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တႃႇဝုၼ်ႇပုၼ်ႈၽွၼ်း တေႁွမ်သိမ်းငိုၼ်းၶမ်းၼမ်လိူင်လႆႈ လဵၵ်ႉၵၼ်သုင်းသွင်ၸႂ်ႉ သီၵမ်ႇထဝ်ႈ သီၶမ်း သီပိူၵ်ႇမၢၵ်ႇၸွၵ်ႇ သီၼမ်ႉထၢၼ် ၼမ်ႉသၵ်ႉၵျႃး သုၼ်ႇလၢပ်ႈၸုၵ်ႈလၢပ်ႈ ငိုၼ်းၶမ်းၵေႃႈ တေၼမ်လိူင်ၸွမ်းမႃး။ ပေႃးလူၺ်ႈမဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီၵေႃႈ လဵၵ်ႉၵၼ်သုင်းသွင်ၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ သီလႅင် သီၶွင်ႇ ယဝ်ႉၵေႃႈ သီၶဵဝ်ၶႃႈ ၶဵဝ်ၼုမ်ႇၶဵဝ်ထဝ်ႈ လႆႈတင်းသဵင်ႈ ၵူၼ်းဝၼ်းဢၢင်ႇၵႃႇ။ တႃႇဝုၼ်ႇပုၼ်ႈၽွၼ်း တေသိုဝ်ႉလူတ်ႉလႃးၵႃးၶီႇၵၼ် ၼႂ်းၽွင်းယၢမ်းပီၼႆႉ ဢမ်ႇမီးယဝ်ႉၶႃႈၼေႃႈ။ တေမီးၵေႃႈ ၸမ်ၸမ်ၼႆႉၵေႃႈ တေမီးဝၼ်းတီႈ 1 လႄႈ ဝၼ်းတီႈ 3 ၶႃႈ။ လိူၼ်ၵမ်မႂ်ႇ 13 ၶမ်ႈ ၽႄႉၵူႈၸဵင်ႇၼႃႈမိူင်းလႄႈ လိူၼ်ၵမ်မူၼ်း ၸၼေႇ ဝၼ်းသဝ်တီႈ 3 ၼၼ်ႉၶႃႈ ၼႂ်းလိူၼ်ၵမ်မူၼ်း တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ၶၢႆႉတီႈယူႇတီႈၵိၼ်ၵၼ်လႄႈ လဵင်ႉၸဝ်ႈတီႈၸဝ်ႈတၢင်းၵေႃႈ တေပဵၼ်ဝၼ်းတီႈ 1 ၼၼ်ႉ ဢူဝ်းလူႇလူႇလူႇ ၶႅမ်ႉၼႃႇၶႃႈ။ လဵင်ႉၶွင်လိပ်းၶွင်ၶဵဝ်ၵေႃႈ လႆႈလီၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵွႆႇလႆႈ တီႈသႅင်ႇၵွင်ႉၼႃႇလီႇ တီႈပိူၼ်ႈၶၢႆၼႃႇလီႇ မေးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇတီႈသႅင်ႇတီႈပိူၼ်ႈမေးသွမ်ႈၽူင်းမိုဝ်းထိုဝ်ၼၼ်ႉဢေႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပူႇၸေႃႇလႆႈတီႈၼၼ်ႈၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး။ ပီႈၼွင်ႉမိူင်းပၢႆးဢေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ မိူဝ်ႈလဵဝ်ၵႂႃႇပူႇၸေႃႇၸမ်ဢိတ်းၼိုင်ႈၶႃႈ ၵႂႃႇတီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပူႇၸေႃႇလႆႈတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပူႇၸေႃႇလႆႈတီႈၼၼ်ႈၶႃႈ။ ၵူၺ်းၼႃႇဝႃႈ ၵၢမ်ႇၸတႃႇဝႃႇသၼႃႇ ၵူၼ်းဢၢင်ႇၵႃႇ တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ပေႃးႁဝ်းၶႃႈပဵၼ်ၵူၼ်း လုၵ်ႈဝၼ်းဢၢင်ႇၵႃႇ ၼႆႉပဵၼ်တၢင်းၵျၢင်ႉလီၵမ်လီ ၵိရိယႃႇ ဢယႃႇၸႃႇ ၼႂ်းၸၢတ်ႈပၢၼ်ၵူၼ်း ၼႂ်းလူၵ်ႈလေႃးၵ လေႃးၵီႇယ လေႃးၵုတ်ႉတရ ပိူၼ်ႈတေလႄႇၵၼ်ၵျၢင်ႉၵမ် ၼပ်ႉယမ်ၼင်ႇၼႆၶႃႈ။ ပီႈၼွင်ႉၸႆးပၵၢၼ် မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႂႆႇလႆႈတီႈလဵဝ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၶႃႈ ပူႇၸေႃႇၵူဝ်းၵႂႆႇလႆႈ တီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆႉၶႃႈ။ ပေႃးယူႇတၢင်းဢိူင်ႇတႃႈတွၼ်းၵေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃးၵဝ်ႇၼၼ်ႉၶႃႈ ၵႂႃႇတီႈႁိူၼ်းလုၵ်ႈပိူၼ်ႈ ၸိုဝ်ႈဝႃႈ ဝၢၼ်ႈၶူးၽၼ်း တီႈႁူၺ်ႈမၢၵ်ႇၽိူင်း သွႆး 2 ပွၵ်ႉ 2 ၼၼ်ႉၶႃႈ။ ပီႈၼွင်ႉတၢင်းတႃႈတွၼ်း ယဝ်ႉၵေႃႈ ထႅင်ႈတီႈၼိုင်ႈၵေႃႈ ပီႈၼွင်ႉတၢင်းႁူၺ်ႈမၢၵ်ႇၵႅင်း ပီႈၼွင်ႉဝၢၼ်ႈမႂ်ႇမွၵ်ႇၸၢမ် ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 ၵႂႃႇတီႈသႅင်ႇတီႈပိူၼ်ႈၶၢႆၶဝ်ႈၽၵ်း ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ တီႈၶူဝ်းပိုၼ်ႉမိူင်း တီႈၶွင်ပီႈၸၢႆးထမ်းလူင် ပီႈၶၼ်ၵႅဝ်ႈ ၵႂႃႇပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ပူႇၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူဝ်ႈၽုၵ်ႈလူး ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ လႆႈၶႃႈၼေႃႈ။ ယွၼ်းလိုဝ်ႈၵႅပ်ႉၼိုင်ႈယဝ်ႉ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်း ယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ဢေႃႈ မႂ်ႇသုင်ၶႃႈပေႃႈ။ ဝၼ်း ၶႃႈၶႂ်ႈထၢမ်တူၺ်း ဝၼ်းတႆႈတဵၼ်း ဝၼ်းထီႉ 31 ၼႆႉ ဝၼ်းတႆႈပႅတ်ႈၶႃႈၼေႃႈ။ ဢေႃႈ ၸႂ်ႈယဝ်ႉလုၵ်ႈ။ ဢေႃႈ တေလႆႈတႆႈၵၢင်ၼႂ်ၶႃႈ ၵၢင်ၶမ်ႈၶႃႈ။ ၵၢင်ၶမ်ႈဢေႃႈ လီၼႃႇၶႃႈ။ ၵၢင်ၶမ်ႈၶႅမ်ႉၼႃႇၼေႃႈလုၵ်ႈၼေႃႈ။ ဢဝ်လႅမ်ႈၸေးလိူင်ဝႆႉၽၢႆႇသၢႆႉ ၸေးလိူင်ဝႆႉၽၢႆႇၶႂႃ ဝၼ်းထီႉ 1 တႆႈဢဝ်ၼႃႇလုၵ်ႈၼႃႇ။ ဢေႃႈၶႃႈ ဝႃႈတႆႈဢၼ်တေၸပ်းတဵၼ်းလႅမ်ႈ ၽၢႆႇသၢႆႉ ၸပ်းၽၢႆႇသၢႆႉမိုဝ်း မႃးႁႃၽၢႆႇၶႂႃမိုဝ်းဢေႃႈ။ ဢေႃႈ ဝၼ်းတႆႈပႅတ်ႈၵေႃႈ မိူၼ်လဵဝ်ၵၼ် တႆႈၼၼ်ႉ ဝၼ်းတႆႈဢဝ်ၶိုၼ်းၵေႃႈ ၸပ်းဢၼ်ၸပ်းၵၢႆၼၼ်ႉၶႃႈ။ ဢေႃႈၶႃႈလုၵ်ႈ ဢေႃႈၶႃႈလုၵ်ႈ။ ဢေႃႈ ဢေႃႈၶႃႈ။ ပုၵ်ႈၸေႃႇလႂ်မႃးလႃႇလုၵ်ႈ။ ၸေႃႇဝဵင်းၵုင်းၵႃးဢေႃႈ။ လႆႈလႆႈ ယူႇလီမၢၵ်ႈမီး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၼႃႇလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်။ ႁႄႇလူဝ်ႇ မေႃ မႂ်ႇသုင်လုၵ်ႈ။ ဝၼ်းပုတ်ႉ တေႃႇဝၼ်းၼႆႉ တွင်ႈလီၶႃႈပေႃႈ။ တေႁႅင်းလႃႇလုၵ်ႈ။ တေပႆပုၵ်ႈၸေႃႇတဵၼ်းၶႃႈ။ လႆႈၵႂႃႇပုၵ်ႈၸေႃႇလုၵ်ႈ။ လုၵ်ႈယူႇတၢင်းလႂ်လႃႇလုၵ်ႈ။ ယူႇတၢင်းၽၢင်ၼႆႉၶႃႈ။ တေၵႂႃႇတီႈၼမ်ႉမေႃႇသၢဝ်းဝႃးၼႆႉလုၵ်ႈ။ ႁဝ်းတေၵႂႃႇပုၵ်ႈၸေႃႇတီႈမႄႈထဝ်ႈၸၼ် ဝၢၼ်ႈၶၢႆးၼႃႈ။ လႆႈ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  ၵႂႃႇတီႈဝၢၼ်ႈၶၢႆးၼႃႈ တီႈႁိူၼ်းၶူးၽၼ်း ႁိူၼ်းမႄႈထဝ်ႈၼႃးၵဝ်ႇၼၼ်ႉၼႃႇလုၵ်ႈၼႃႇ။ ဢေႃႈၶႃႈ။ တႆႈပႅတ်ႈ ဝၼ်းၽုၵ်ႈလႆႈၶႃႈ။ တႆႈပႅတ်ႈၵၼ် ဝၼ်းထီႉ 31 တႆႈဢဝ်ဝၼ်းထီႉ 1 ၼႃႇလုၵ်ႈ။ ဢေႃႈၶႃႈ။ 31 တႆႈပႅတ်ႈ ဝၼ်းထီႉ 1 တႆႈဢဝ်ၼႆၼေႃႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင် ယိၼ်းလီလုၵ်ႈ။ ၶႃႈ ၶႃႈ။ မၢၵ်ႇၽူဝ်ၸႂ်ဢွၼ်ႇ ၼၢင်းၼွင်ႉဢဝ်ဝႆႉႁိမ်းလႂ် တၢင်းႁၵ်ႉၼၢင်းသၢဝ် တေဝႆႉပုၼ်ႈတႃႇၽႂ်။ ဝၢႆးမႃးဝၼ်းၼိုင်ႈဢမ်ႇႁိုင် ၸၢႆးထၢင်ႇသူတေလိုမ်းႁဝ်း ၵူဝ်ၵဝ်ဢဝ်မၢၵ်ႇႁူဝ်ၸႂ်။ ၽႂ်ၶႂ်ႈၼႄၼႄ ၸၢႆးႁဝ်းတေဢမ်ႇယၢၼ် ၼႂ်းလူၵ်ႈၼႆႉ ၸၢႆးႁၵ်ႉၼွင်ႉၼႃႇသေပိူၼ်ႈယဝ်ႉ။ ပေႃးၼၢင်းသမ်ႉၶိုၼ်းတေၸင်း လိုမ်း ပႅတ်ႈၸၢႆးႁဝ်းၵႂႃႇလႆႈ ၶႂ်ႈၸႂ်ၶိုၼ်းဝၼ်း ႁဝ်းႁၵ်ႉၵၼ်ၼၼ်ႉ။ မၢၵ်ႇၽူဝ်ၸႂ်ဢွၼ်ႇၼၢင်း ၼွင်ႉဢဝ်ဝႆႉႁိမ်းလႂ် တၢင်းႁၵ်ႉၼၢင်းသၢဝ် တေဝႆႉပုၼ်ႈတႃႇၽႂ်။ ဝၢႆးမႃးဝၼ်းၼိုင်ႈဢမ်ႇႁိုင် ၸၢႆးထၢင်ႇသူတေလိုမ်းႁဝ်း ၵူဝ်ၵဝ်ဢဝ်မၢၵ်ႇၽူဝ်ၸႂ်။ ၽႂ်ၶႂ်ႈၼႄၼႄ ၸၢႆးႁဝ်းတေဢမ်ႇယၢၼ် ၼႂ်းလူၵ်ႈၼႆႉ ၸၢႆးႁၵ်ႉၼွင်ႉ ၼႃႇသေပိူၼ်ႈယဝ်ႉ။ ပေႃးၼၢင်းသမ်ႉၶိုၼ်းတေၸင်း လိုမ်းပႅတ်ႈၸၢႆးႁဝ်းၵႂႃႇလႆႈ ၶႂ်ႈၸႂ်ၶိုၼ်းဝၼ်း ႁဝ်းႁၵ်ႉၵၼ်ၼၼ်ႉ။ ၼႂ်းလူၵ်ႈႁၵ်ႉမႂ်ႇၵေႃႉလဵဝ်ၶႃႈ ၼမ်ႉၵႂၢမ်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း။ လွင်ႈတီႈဝႃႈမႂ်းမႂ်း ဢၼ်ဝႃႈၼၼ်ႉ ပိူၼ်ႈႁွင်ႉၵၼ်ၼႂ်းၸုပ်ႈသႅၼ်းလဵဝ်ၵၼ်သေလႄႈ တီႈပဵၼ်ၸုပ်ႈပီႈဢၢႆႈပီႈၼၢင်း ပဵၼ်ပေႃႈပဵၼ်မႄႈ ႁွင်ႉလုၵ်ႈလၢင်းလုၵ်ႈလၢၼ် ဢၼ်ၼႆႉဢမ်ႇၸႂ်ႈၵႂၢမ်းမိူၵ်ႈၵႂၢမ်းလိူင်ႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လုၵ်ႈလၢင်းလုၵ်ႈလၢၼ် တေႁွင်ႉပီႈဢၢႆႈပီႈၼၢင်း တေႁွင်ႉၽူႈပဵၼ်ပေႃႈပဵၼ်မႄႈ ဢၢႆႈယွႆႈ တီႈပိူၼ်ႈၵႄႇသေႁဝ်း ဢႃႇယုဢသၢၵ်ႈၼမ်သေႁဝ်းၼၼ်ႉ ပိူၼ်ႈလႄႇၵၼ်ႁွင်ႉဝႃႈမႂ်းၼေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈပဵၼ်ၼမ်ႉၵႂၢမ်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းပဵင်းလူင်လၵ်းတႅင်ႇၶႃႈ ၽႂ်ၶႃႈ ဢမ်ႇတၼ်းၶိုတ်းပိူၼ်ႈၼေႃႈ မွင်ၵေႃႉမွင်ၸဝ်ႈမွင်ပႃး ပီႈၼွင်ႉႁဝ်းၶႃႈၼေႃႈ။ မိူင်းတေႃႉ မိူင်းထႃးပၢင်ၵမ်ႉၵေႃႈ မႃးပုၵ်ႉၸေႃႇၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်ႇၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၶီႈထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီႇၸွမ်ပိဝ်ထႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈဢေႃႈ မိူဝ်းပုၵ်ႉၸေႃႇလႆႈတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈဢေႃႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇတီႈၼၼ်ႈ။ ၽွင်းယၢမ်း 4-5 လိူၼ်ၼႆႉ ပိူၼ်ႈၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ပိူၼ်ႈတိုၵ်ႉလူင်းဢလၢင်း ပုၵ်းသႅင်ႇမႂ်ႇႁိူၼ်းမႂ်ႇပိူၼ်ႈယူႇၶႃႈ။ ၵႂၢမ်းၺႃးတွင်ႈထၢမ်တီႈသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးလႆႈ ၼွင်ႉၼၢင်းပေႇ သႅင်ႇဢိင်ၽိမ် ဢေႃးရဝၼ်း ပီႈၼွင်ႉတၢင်းဝဵင်းႁႅင်ၶႃႈ။ ပီႈၼွင်ႉတၢင်းဝဵင်းလမ်းပၢင်း ၼႂ်းဝဵင်းၶႃႈ ပုၵ်ႉၸေႃႇလႆႈတီႈလဵဝ်ၶႃႈ တီႈသႅင်ႇမီးပႃႇမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈဢေႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆႉၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉတၢင်းမိူင်းၵွၵ်ႇ ၵုင်းထဵပ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ ဝၼ်းမိူဝ်ႈၽုၵ်ႈၶႃႈ ပေႃးၺႃးပွၵ်ႈတႃႇႁူးဝၼ်းပုတ်ႉၼႆၵေႃႈ ပိူၼ်ႈတေဢမ်ႇလႄႇၵၼ်ၼုင်ႈၶူဝ်းလဵင်း ႁၢင်ႈၶိူင်ႈ သီၶွင်ႇ သီပိူၵ်ႇ မၢၵ်ႇၸွၵ်း သီၶမ်း ပိူၼ်ႈဢမ်ႇလႄႇၵၼ်ၶႃႈ။ ပိူၼ်ႈတေၼုင်ႈၶူဝ်းလဵင်း သီမူၼ်ႇထဝ်ႈမူၼ်ႇၼုမ်ႇၼႄႇ သီလႅင် သီၶွင်ႇ သီလႅင်ၵၼ်တေႃႇတေႃႇၶႃႈ သီလႅင် သီၶၢဝ် သီၶဵဝ်ၼႆႉ ၶဵဝ်ထဝ်ႈၶဵဝ်ၼုမ်ႇ ၸႃႉၸိူဝ်းၼႆႉ သွမ်ႇထဝ်ႈသွမ်ႇၼုမ်ႇ ၸႃႉၸိူဝ်းၼႆႉၶႃႈၼေႃႈ။ ၼုင်ႈၶူဝ်းလဵင်း ႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶေႇၶျႃႇ ဢွၼ်တၢင်းတီႈတေဢွၵ်ႇႁိူၼ်းၼၼ်ႉ ပိူၼ်ႈႁႂ်ႈၵိၼ်ၶဝ်ႈဢေႇတီႈသုတ်းၵေႃႈ သၢမ်ၵမ်း ၸင်ႇၵွႆႈၸႂ်ႉယုၵ်ႉတိၼ်တမ်း ယၢင်ႈဢွၵ်ႇႁိူၼ်းၵႂႃႇ ၶႅမ်ႉလီၼႃႇ ၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇဢွၼ်တၢင်း ပီႈၼွင်ႉႁဝ်းၶႃႈၼေႃႈ။ ၵၢၼ်ဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၵႂႃႇႁႃၵၢၼ် ၵႂႃႇႁဵတ်းၵၢၼ် ၵႂႃႇၵႃႉၵႂႃႇၶၢႆ ၵၢတ်ႇဝၼ်းၵၢတ်ႇဝူင်ႈ ၵၢတ်ႇလိူၼ်ၵေႃႈယဝ်ႉ ၶိူဝ်းတႆးႁဝ်းဢၼ်ဝႃႈၼၼ်ႉ ပိူၼ်ႈတေလႄႇၵၼ်ဢွၵ်ႇတၢင်းၼႃႈႁိူၼ်း ပိူၼ်ႈလႄႇၵၼ်ၵျွၵ်ႉဢွၵ်ႇၽၵ်းတူပတႅင်း ဢွၵ်ႇတၢင်းလင်ႁိူၼ်းၶၢင်ႈႁိူၼ်း ပိူၼ်ႈလႄႇၵၼ်ၶႃႈ။ ပိူၼ်ႈတေလႄႇၵၼ်ဝႆႈၽြႃးၼႂ်းႁိူၼ်းယဝ်ႉ သုတ်းတွင်းတိူင်ႇၵၢဝ်ႇယဝ်ႉ လွတ်ႈၽေးလွတ်ႈလၢၼ်ႇ ၽေးၵၢင်းယၢၼ်ၵၢင်းလူင် ဢလၢင်းႁႂ်ႈမီးဢမျၢတ်ႈၼမ်ႉတွင်း တွၼ်းပုၼ်ႈၽွၼ်းလီ ႁႂ်ႈမျႃႉႁႂ်ႈထွၵ်ႈမျွၵ်ႈပၼ်ယဝ်ႉ။ ဝႆႈၸဝ်ႈတီႈၸဝ်ႈတၢင်းပႃး ၸွင်ႇၵွႆႈတေၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၶႅမ်ႉလီၼႃႇ တႃဝုၼ်ပုၼ်ႈၽွၼ်း တၢင်းၵျၢင်ႉလီၵမ်လီ ပီႇၸေးဢယေးယႂ်ႇ ပဵၼ်ၵိရိယႃႇဢယေးယႂ်ႇ ၼိူဝ်တၢင်းပဵၼ်ယူႇ ၼႂ်းၸၢတ်ႈပၢၼ်ၵူၼ်း ၶိူဝ်းတႆးႁဝ်းၵေႃႈ လႄႇၵၼ်ၼင်ႇၼႆၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ၵႂၢင်ႈယႂ်ႇတၢၼ်ႇလႂ် ၽုၵ်ႇၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ။ မႃးၵူဝ်းၵႆႇတၢင်းလၢၼ်ႇသွင် မႃးတၢင်းလၢၼ်ႇၼိုင်ႈၵေႃႈ ၵႂႃႇတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႇ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႇၸေႃႇၵူဝ်းၵႆႇတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႉ ၶၢႆပဵတ်ႉၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈဢေႃႈ တီႈဝၢၼ်ႈလၢႆႈ တလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႇၸေႃႇလႆႈတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ တီႈပိူၼ်ႈၵႂႃႇလႄႇၼမ်ၼမ် ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉတီႈႁဝ်းယၢမ်ႈၵႂႃႇပုၵ်ႇၸေႃႇ ၵူႈမိူဝ်ႈၵူႈပွၵ်ႈသေလႄႈ မိူဝ်ႈလဵဝ်လႆႈသုတ်းၶၢႆႉၵႂႃႇယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၸိုဝ်ႈဝႃႈ ၾၢႆႉတွင် တီႈပိူၼ်ႈၶၢႆၶူဝ်းလဵင် ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပုၵ်ႇၸေႃႇတီႈသႅင်ႇလၢၼ်ႉၾၢႆႉတွင် ပုၵ်ႇၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးၶၢဝ်ႇငၢဝ်းလီ ၼႂ်းပီသႃႇသၼႃႇ 2569 ဝႃႇၼႆႉ ၶႅမ်ႉလီၼႃႇၵေႃႈ ၸိူဝ်းၸႃႉ ၵူၼ်းလုၵ်ႈဝၼ်းတၼင်းလႃႇ ဝၼ်းၸၼ်ၶႃႈ ပဵၼ်ၽူႈမီးလုၵ်ႈၵၢမ်ႇ လုၵ်ႈဝၼ်း ဝူတ်ႈၵၢမ်ႇတီႈလီ တေၸႃႉႁဵတ်းႁႅၵ်ႈတၢင်းလီတၢင်းမျၢတ်ႈၼင်ႇႁိုဝ်ၵေႃႈ ၵဵဝ်ႇၸႃးၵၼ်ၶႃႈ။ ၵူၼ်းတၼင်းလႃႇ ဝၼ်းၸၼ် ႁဝ်းပဵၼ်ၵူၼ်းၸဝ်ႈၸူႉၸႂ်ၼမ် ႁၢမ်ႈထိင်းၵႅတ်ႇလႅၼ်ၵိလေႇသႃႇတၼ်ႇႁႃႇဢမ်ႇလႆႈၵေႃႈ ၶတ်းၸႂ်ၶႃႈ။ ၼင်ႇႁိုဝ်ႁဝ်းတေယူႇလီမၢၵ်ႈမီးၵႂႃႇၼႃႈ ငိုၼ်းၶမ်းဢုၵ်ႉၸႃႇပိၵ်ႉၸေးၽူဝ်မေး တေလိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇလိူဝ်ၵဵပ်း ဝိၼ်ဝၢႆႇၵႂႃႇတၢင်းလႂ်ၵေႃႈ ႁႂ်ႈပိူၼ်ႈတေလႆႈမီးတၢင်းမဵတ်ႉတႃႇဢီးလူ တင်းသူတင်းႁဝ်း ပဵၼ်ပုၼ်ႈၽွၼ်းလီၶႃႈ။ ၵူၼ်းတၼင်းလႃႇ ဝၼ်းၸၼ် ၼႂ်းပီတေမႃးၼႆႉၼေႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႇၸေႃႇလႆႈတီႈမႄႈသူၺ်ဢေႃႈ။ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမႄႈၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်းပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိၵ်ႉၸေး ၶူဝ်းလူႇ ၾူၼ်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင် ပုၵ်ႇၸေႃႇတီႈၼၼ်ႈ။ ဝဵင်းၵဵင်းမႆႇ ပေႃးပဵၼ်တီႈၵျွင်း ၵႂႃႇပုၵ်ႇၸေႃႇလႆႈတီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ။ ဢမ်ႇပွင်ႇၸႅင်ႈလႅင်းလွင်ႈလႂ် ၶႂ်ႈတွင်ႈၶႂ်ႈထၢမ်ၵေႃႈ တီႈမၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ လႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ ပေႃႈၸရေးၶႃႈ။ ဝႃႈႁိုဝ်လုၵ်ႈ။ လုၵ်ႈၶႂ်ႈထၢမ်ဝႃႈ ဢၼ်ပေႃးႁဝ်းတေယၢႆႉၶဝ်ႈမိူဝ်းႁိူၼ်းမႂ်ႇၼႆႉ ဝၼ်းလႂ်လီၶႃႈၼႆၶႃႈ။ လုၵ်ႈၵိူတ်ႇဝၼ်းသင်လႃႇလုၵ်ႈ။ လုၵ်ႈပဵၼ်ဝၼ်းသုၵ်းၶႃႈဢေႃႈ။ ဢဝ်ဝၼ်းၽူဝ်ႁဝ်းလူး။ ၽူဝ်ၵေႃႈပဵၼ်ဝၼ်းသုၵ်းဢေႃႈ လုၵ်ႈသမ်ႉပဵၼ်ဝၼ်းသဝ်ၼႆဢေႃႈ။ ဝၼ်းတီႈ 1 ဝၼ်းတီႈ 3 လႆႈလီလုၵ်ႈ။ ဢေႃႈ ဝၼ်းထီႉ 1 ၵေႃႈဝၼ်းထီႉ 3 ၼေႃႈၶႃႈ။ ဢေႃႈၶႃႈ လၢတ်ႈၸဝ်ႈတီႈၸဝ်ႈတၢင်းၵွၼ်ႇၼေႃႈ။ ဢေႃႈၶႃႈ ပေႃးဝႃႈႁဝ်းသိုဝ်ႉႁိူၼ်းမိုဝ်းသွင်ႁႂ်ႈၼႆ ပဵၼ်ႁၢင်ႈ ပဵၼ်ႁၢင်ႈ ၶဝ်ႈမိူဝ်းယူႇၵွၼ်ႇ ပေႃးမိူဝ်းၼႃႈ ပေႃးႁဝ်းပဵၼ်လႆႈၼႆၵေႃႈ လိူၼ် 4 လိူၼ် 6 ၼႆႉ လိူၼ် 12 ၼႆႉ ႁဝ်းၵေႃႈၸင်ႇၵွႆႈၽတ်းၵမ်ႇၽဝႃႇၼေႃႈ လုၵ်ႈၼေႃႈ။ ဢေႃႈ ယိၼ်းလီယိၼ်းၸူမ်းၶႃႈ ပေႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းမႄႈၶိူဝ်းၶႃႈဢေႃႈ။ မႄႈၶိူဝ်းၼႆႉ ပုၵ်ႈၸေႃႇတဵၼ်းတီႈလႂ်ၼႆႉ။ ဝတ်ႉၽြႃးသိင်ၵေႃႈပႆဢေႃႈ။ ဢေႃႈ ၵႂႃႇတီႈဝတ်ႉၽြႃးသိင်ၼေႃႈ။ ၸႃႇတိမိူင်းလႂ်လႃႇလုၵ်ႈ။ ၸႃႇတိဢေႃႈၶႃႈ ယူႇၼမ်ႉၸၢင်ၶႃႈ။ ယူႇၼွင်ၼမ်ႉၸၢင် ပုၵ်ႈၸေႃႇတႆႈတဵၼ်းမႃးႁိုင်ယဝ်ႉၼႄႇ။ ဢေႃႈ တႆႈမႃးႁိုင်ယဝ်ႉၶႃႈ။ ပဵၼ်ၼင်ႇႁိုဝ်လႃႇ လႆႈၵူဝ်းၵႂႆႇတႆႈယဝ်ႉ။ ဢေႃႈ မၼ်းၵေႃႈလီၶိုၼ်ႈဢေႃႈၶႃႈ။ မိူဝ်ႈပူၼ်ႉမႃး ဢမ်ႇလႆႈၵိၼ်လိူင်လူလိူင်ၼေႃႈ။ ဢေႃႈၶႃႈ။ ၶႂ်ႈ ယိၼ်းလီယိၼ်းၸူမ်းၶႃႈပေႃႈ။ မႂ်ႇသုင် ယိၼ်းလီလုၵ်ႈ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ပေႃႈၸရေး။ ဢေႃႈၶႃႈ။ ဢေႃႈ ပႆႇဢဝ်လူတ်ႉၸွင်ႇလီဢႃႈ လိူၼ်သၢမ်မႂ်ႇၼႆႉ။ မိူဝ်ႈလဵဝ်လိူၼ်ၵမ် မိူဝ်ႈလဵဝ်လိူၼ်ၵမ် တေႁၢင်ႈႁၵ်ႉၵေႃႈ။ ဢၼ်ၼႆႉပဵၼ်လိူၼ်ၵမ်။ မိူဝ်ႈလဵဝ်ပဵၼ်လိူၼ်ၵမ် တေသိုဝ်ႉလူတ်ႉၼႃႇ တေသိုဝ်ႉႁၢင်ႈ။ သိုဝ်ႉလူတ်ႉဢေႃႈ ပဵၼ်လူတ်ႉယူၼ်ႉဢေႃႈ။ လႆႈ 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 ဝၼ်းထီႉ 1 ၶႅမ်ႉၼႃႇ ဝၼ်းထီႉ 1 ဝၼ်းထီႉ 3 ၼေႃႈ။ ဝၼ်းထီႉ 1။ ဝၼ်းထီႉ 1 ဝၼ်းထီႉ 3။ ဢေႃႈ လုၵ်ႈၸၢႆးၵမ်ႈပဵၼ်ၵူၼ်းဝၼ်းၽတ်းဢေႃႈ။ လႆႈ လႆႈ ယႃႇပေၸႂ်ႉသီလမ် ယႃႇပေၸႂ်ႉသီၵမ်ႇ ထဝ်ႈသွမ်ႇထဝ်ႈ လိူဝ်သေၼၼ်ႉ ၸႂ်ႉလႆႈသဵင်ႈၼေႃႈ။ ဢေႃႈ ႁဝ်းၵမ်ႈပဵၼ်ၵူၼ်းဝၼ်းတိတ်ႉ။ မၼ်းၵမ်ႈပဵၼ်ၵူၼ်းဝၼ်းပုတ်ႉ။ ဢေႃႈၶႃႈ ယူႇတၢင်းလႂ် ယူႇတၢင်းလႂ်လႃႇၼႆႉ။ ယူႇဝဵင်းၽၢင်ၼႆႉဢေႃႈ။ ယူႇမိူင်းၽၢင် သိုဝ်ႉလႆႈ ဝၼ်းထီႉ 1 ဝၼ်းထီႉ 3 ၼႃႇ။ ဢေႃႈ ၵူၼ်းဝၼ်းၽတ်းၵေႃႈလႆႈ သိုဝ်ႉလႆႈၼေႃႈ လိူၼ်သၢမ်ၼႆႉၼေႃႈ။ လႆႈ လႆႈ ဢမ်ႇပဵၼ်သင် လႆႈၶႃႈ လွင်ႈသိုဝ်ႉလူတ်ႉလႃးၵႃးၶီႇလႆႈၼေႃႈ။ ယႃႇပေသိုဝ်ႉၺႃးဝၼ်းပွၵ်ႈတဝ်ႈႁူးလႄႈ သွၵ်ႈၵျႃႇသုၵ်းလႄႈ ပုတ်းပုတ်းလႄႈ သုၵ်းၵူၺ်းၼႃႇ။ ဢေႃႈ မၼ်းပဵၼ်ဝၼ်းသုၵ်း ႁဝ်းသမ်ႉပဵၼ်ဝၼ်းတိတ်ႉ လုၵ်ႈၸၢႆးသမ်ႉပဵၼ်ဝၼ်းၽတ်း။ လႆႈ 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 ဢမ်ႇပဵၼ်သင်ၼႃႇ သိုဝ်ႉလႆႈၼေႃႈ။ လုၵ်ႈၽႂ်ႁဝ်းပဵၼ်ဝၼ်းသဝ်။ ယဝ်ႉ ၵႂႃႇပုၵ်ႉၸွတ်ႇ။ လုၵ်ႈၸၢႆးမၼ်းပဵၼ်ဝၼ်းပုတ်ႉ လုၵ်ႈၸၢႆးမၼ်း။ လႆႈ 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 လႆႈၶႃႈၼေႃႈ။ ၵႂႃႇပုၵ်ႉၸွတ်ႇတဵၼ်းတီႈလႂ်လႃႇ မိူင်းၽၢင်ၼႆႉ။ ယူႇ ႁဝ်းၵႂႃႇၸွတ်ႇတီႈၼမေႃးသဝႃးဢေႃႈ။ ၼမေႃးသဝႃး ပဵၼ်ပလွင်ၼႆႉ ပဢူဝ်း။ ပဵၼ်ပလွင်ဢေႃႈ။ ပီႈၼွင်ႉပလွင် လၢတ်ႈၵႂၢမ်းတႆးပီႇပႅတ်ႉၼေႃႈ။ ဢေႃႈ ႁဝ်းၵေႃႈမီးပီႈၼၢင်းဢႃႈ ၶဝ်ၶႂ်ႈယၢႆႉႁွင်ႈဝႃႈ ပဵၼ်ႁွင်ႈၸဝ်ႈဝႃႈ။ ဝၼ်းထီႉ 1 ဝၼ်းထီႉ 1 ဝၼ်းထီႉ 3 ၼၼ်ႉၼႃႇ သွင်ဝၼ်းၼၼ်ႉ ၶႅမ်ႉၼႃႇၼေႃႈ။ ဢေႃႈ ဢေႃႈ ဢၼ်ၼၼ်ႉၵေႃႈ ပဵၼ်ၵူၼ်းဝၼ်းသုၵ်းဢေႃႈ။ လႆႈ ၵူၼ်းဝၼ်းသုၵ်း လႆႈ ဝၼ်းထီႉ 1 ဝၼ်းထီႉ 3 ၼႃႇ။ ဢေႃႈ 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 ဢေႃႈ။ ၶႃႈ တႆႈမႃးႁိုင်ယဝ်ႉၼႄႇ တႆႈတဵၼ်းဢၢင်ႈၽိူၵ်ႇဢၢင်ႈၶၢဝ်မႃးႁိုင်ယဝ်ႉၼႄႇ။ တိုၵ်ႉႁႃတႆႈဢေႃႈ ၶဝ်ဝႃႈတေၵႂႃႇဢဝ်ထႅင်ႈဢၼ်ၼႆႉ။ လႆႈ လႆႈ လႆႈလီၼႃႇ ႁႂ်ႈၵူဝ်းၵႂႆႇတႆႈၼႃႇ 31 လႄႈ ဝၼ်းထီႉ 1 ၼႃႇ ယႃႇပေလႆႈၵၢတ်ႈၼႃႇ။ ဢေႃႈ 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 ဢေႃႈ။ ၶႃႈ မႂ်ႇသုင် ယိၼ်းလီၸူမ်းၸွမ်း။ ဢေႃႈ ဢေႃႈ။ ၶႃႈ ၶႃႈ။ ဢၼ်မီးၵေႃႈ ႁၵ်ႉတႃႇတေမူၼ်ႈၸႂ် ႁႂ်ႈပေႃးလႆႈပဵင်းၸႂ်တေႁႃလႆႈ။ ဢၼ်မီးၵေႃႈ ၸႂ်ထုၵ်ႇတႃမႅၼ်ႈၸႂ် ႁႂ်ႈပေႃးလႆႈပဵင်းၸႂ်တေႁႃၽႂ်။ ဢလူဝ်းယၢမ်းၼႆႉ မႃးလႆႈႁၼ်ၼၢင်းယိင်းလႂ် ႁူဝ်ၸႂ်ၸၢႆးႁဝ်း ၸဝ်ႈယၢပ်ႇၸွမ်းပေႃးမႂ်း။ ဢေႃႈ ၼၢင်းၼၢင်းလဝ်ႈဢိူၺ်း ၸၢႆးပေႃးမဝ်း ဢဝ်ၸၢႆးႁဝ်းမဝ်း ၵွပ်ႈၸိုဝ်ႈၼၢင်းၼၢင်းလဝ်ႈ။ ဢေႃႈ ယၢမ်းၼႆႉ ၸၢႆးလႆႈမႃးႁၼ်ၼၢင်း ၵႅပ်ႈၼိုင်ႈၵွႆး သမ်ႉၸႃႉတေလႆႈမိူဝ်းယၢမ်းၵၼ် မုင်ႈမွင်းၶိုၼ်းဝၼ်းႁဝ်း ႁႂ်ႈပေႃးလႆႈထူပ်းၵၼ် ယၢမ်းသေၵႆမိူဝ်းၵေႃႈ ၸၢႆးႁဝ်းလိုမ်း။ ဢေႃႈ ၼၢင်းၼၢင်းလဝ်ႈဢိူၺ်း ၸၢႆးပေႃးမဝ်း ဢဝ်ၸၢႆးႁဝ်းမဝ်း ၵွပ်ႈၸိုဝ်ႈၼၢင်းၼၢင်းလဝ်ႈ။ ဢေႃႈ ၼၢင်းၼၢင်းလဝ်ႈဢိူၺ်း ၸၢႆးပေႃးမဝ်း ဢဝ်ၸၢႆးႁဝ်းမဝ်း ၵွပ်ႈၸိုဝ်ႈၼၢင်းၼၢင်းလဝ်ႈ။ ဢၼ်မီးၵေႃႈ ႁၵ်ႉတႃႇတေမူၼ်ႈၸႂ် ႁႂ်ႈပေႃးလႆႈပဵင်းၸႂ်တေႁႃလႆႈ။ ဢၼ်မီးၵေႃႈ ၸႂ်ထုၵ်ႇတႃမႅၼ်ႈၸႂ် ႁႂ်ႈပေႃးလႆႈပဵင်းၸႂ်တေႁႃၽႂ်။ ဢလူဝ်းယၢမ်းၼႆႉ မႃးလႆႈႁၼ်ၼၢင်းယိင်းလႂ် ႁူဝ်ၸႂ်ၸၢႆးႁဝ်း ၸဝ်ႈယၢပ်ႇၸွမ်းပေႃးမဝ်း။ ဢေႃႈ ၼၢင်းၼၢင်းလဝ်ႈဢိူၺ်း ၸၢႆးပေႃးမဝ်း ဢဝ်ၸၢႆးႁဝ်းမဝ်း ၵွပ်ႈၸိုဝ်ႈၼၢင်းၼၢင်းလဝ်ႈ။ ဢေႃႈ ယၢမ်းၼႆႉ ၸၢႆးလႆႈမႃးႁၼ်ၼၢင်း ၵႅပ်ႈၼိုင်ႈၵွႆး သမ်ႉပေႃးတေလႆႈမိူဝ်းယၢမ်းၵၼ် မုင်ႈမွင်းၶိုၼ်းဝၼ်းႁဝ်း ႁႂ်ႈပေႃးလႆႈထူပ်းၵၼ် ယၢမ်းသေၵႆမိူဝ်းၵေႃႈ ၸၢႆးႁဝ်းဢမ်ႇလိုမ်း။ ဢေႃႈ ၼၢင်းၼၢင်းလဝ်ႈဢိူၺ်း ၸၢႆးပေႃးမဝ်း ဢဝ်ၸၢႆးႁဝ်းမဝ်း ၵွပ်ႈၸိုဝ်ႈၼၢင်းၼၢင်းလဝ်ႈ။ ဢေႃႈ ၼၢင်းၼၢင်းလဝ်ႈဢိူၺ်း ၸၢႆးပေႃးမဝ်း ဢဝ်ၸၢႆးႁဝ်းမဝ်း ၵွပ်ႈၸိုဝ်ႈၼၢင်းၼၢင်းလဝ်ႈ။ ၶႃႈ ၼၢင်းလဝ်ႈလဝ်ႈၶႃႈ ၼမ်ႉၵႂၢမ်းၸၢႆးသၢႆမၢဝ်း ပီႈၼွင်ႉႁဝ်းၶႃႈ တုၵ်းယွၼ်းၵၼ်မႃးလၢႆဝူင်ႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၽုၵ်ႈ ပဵၼ်ပွၵ်ႈတႃႇႁူး ဝၼ်းပုတ်ႉ တီႈ 31 ၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃး ႁူပ်ႉထူပ်းၺႃး ဝၼ်းသုတ်းသဵင်ႈဝၼ်းလိူၼ်ပီ ၼႂ်းဝၼ်းမိူဝ်ႈၽုၵ်ႈၼႆႉယဝ်ႉၶႃႈ။ ပီသႃႇသၼႃႇ 2568 ဝႃႇ တေၵႂႃႇသုတ်းသဵင်ႈ ၼႂ်းၽွင်းယၢမ်း 12 ၼၢႆႇၵၢင်ၶိုၼ်းယဝ်ႉ။ ပီႈၼွင်ႉတႆးႁဝ်းတႄႉ တေၺႃး လိူၼ်ၵမ်မႂ်ႇၶိုၼ်ႈ 12 ၶမ်ႈ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2120 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်ႉၸၢတ်ႈၵိူတ်ႇပီငူးဢွၼ်ႇၶႃႈ။ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတရိယ ပုၼ်ႉၵႆၼႃႇဢေႃႈ။ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်ႉၸၢတ်ႈၵိူတ်ႇပီငူးဢွၼ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႉၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်း လမ်ႇပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူၼ်းၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်း သႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်း သႅင်သူၺ်ႇ ၸႂ်လႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဝၼ်းပႅတ်ႇ ဢၼ်ဝႃႈၼၼ်ႉ ၸိူဝ်ႉၶိူဝ်းတႆးႁဝ်းၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈယူႇယဝ်ႉ။ ၵူၺ်းၼႃႇဝႃႈ ဝၼ်းပႅတ်ႇ ဢဝ်တၢင်းတီႈဢမ်ႇလီ ၵူႈသမ်ႇၵူႈလွင်ႈ ထိုမ်ပႅတ်ႈ ၶၵ်ႉသီ သူၺ်ႇသူၵ်ႈလၢင်ႉ သူၺ်ႇလၢင်ႉပႅတ်ႈ ၶႅမ်ႉလီၼႃႇၶႃႈ ဝၼ်းမိူဝ်ႈၽုၵ်ႈၼႆႉ ပီႈၼွင်ႉႁဝ်းၶႃႈ တင်းမိူင်းတႆးလႄႈမိူင်းထႆး ၵၢၼ်လႅၵ်ႈလၢႆႈပီသႃႇသၼႃႇ ပီဢင်းၵိတ်ႉ 1 ပီမီး 1 ပွၵ်ႈ ယႃႇပေလႆႈၵၢတ်ႇလႆႈၵျႃႇ တႃႇတီႈတေတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉ ၶေႃႈဢၼ်ၶေႃႈပိူဝ်ႉ ပႅတ်ႈၵၼ်ၶႃႈၼေႃႈ။ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းႁဝ်းၶႃႈ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇသေလႄႈ တေငဝ်ႈၶဝ်ႈၼႂ်းပီသႃႇသၼႃႇမႂ်ႇ 2569 ဝႃႇ ၶႅမ်ႉလီၼႃႇၵျႃႇ သပတေး ဝၼ်းၽတ်းတီႈ 1 တႆႈၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇ တဵၼ်းထႅင်ႈၸုမ်ႇမႂ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ဝၼ်းတႆႈဢဝ်ဝၼ်းတီႈ 1 ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၼႃႈႁိူၼ်းလဵဝ်ၵၼ် ပွင်လေႃးၵၼ်လႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ပွၵ်ႈတႃႇႁူး ပေႃးပဵၼ်လိူၼ်ၵမ် ပဵၼ်ဝၼ်းပႅတ်ႇၶႃႈ ပဵၼ်လိူၼ်မႃႉ ၶၢမ်ႇၵူၼ်းပွၵ်ႈတႃႇႁူးလႄႈ သွၵ်ႉၵျႃႇ သုၵ်းလႄႈပုတ်း ပုတ်းလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလဵမ်ႈလီ တေၸႃႉႁဵတ်းႁႅၵ်ႈၺႃး ပွၵ်ႈတႃႇႁူးလႄႈ သွၵ်ႉၵျႃႇ သုၵ်းလႄႈပုတ်း ပုတ်းလႄႈသုၵ်း ပွၵ်ႈတႃႇႁူးဝၼ်းပုတ်း ၶိူဝ်းတႆး ဢမ်ႇလႄႇၵၼ် ႁႂ်ႈမီးပွႆးမႃႇသႃႇ ပၢင်သွမ်းၽင်ႇ ၽီၽဝ် ၽီလဵင်ႉ ၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတႃႇႁူးၶိူဝ်းတႆး ပိူၼ်ႈလႄႇၵၼ်ၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇလီလႄႇ တေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈပေႃႈႁိူၼ်းမႄႈႁိူၼ်း ဢမ်ႇလီတႄႇၼႃႈႁိူၼ်းမႂ်ႇ ၽီၵိၼ်ၵႆႇ ဢမ်ႇလီတေၸႃႉသိုဝ်ႉၵႆႇ ၵႆႇၵႆႇၶၼ်ၵႆႇတေႃႇမႃး ၸႃႉၸိူဝ်းၼႆႉၶႃႈၼေႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၸိူင်ႉၼင်ႇၼၼ်ၵေႃႈ တၢင်းတီႈလီ တၢင်းလီတၢင်းမျၢတ်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ၵူၺ်းၼႃႇဝႃႈ ပဵၼ်ၽွၼ်းလီ တေလီတေမျၢတ်ႈ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်းၵေႃႈ ၶတ်းၸႂ်ၵျိူဝ်းၸႃး ၶတ်းသီသုၵ်ႈသူၺ်ႇလၢင်ႉ ၵူႈသမ်ႇၵူႈလွင်ႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ တီႈႁဝ်းလႆႈႁပ်ႉၶၢမ်ႇတၢင်းတီႈဢမ်ႇလီမႃး 365 ဝၼ်း 365 ဝၼ်း လိူၼ်တင်း 12 ႁူၺ်ႇ ပီတင်းပီ မၼ်းပဵၼ်ၽွၼ်းလီတေႃႇႁဝ်း ဢဝ်ၶတ်းသီသုၵ်ႈသူၺ်ႇလၢင်ႉပႅတ်ႈ တင်းမူတ်းတင်းသဵင်ႈ မိူဝ်ႈၽုၵ်ႈၼႆႉၶႃႈ။ သူးတွင်းထိုင် တေႃႇၼႃႈတဵၼ်းၼၢင်းၽိူၵ်ႇဢၢင်ႇၶၢဝ်ၶႃႈ တင်းမိူင်းတႆးလႄႈမိူင်းထႆးၶႃႈဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ လႆႈႁူပ်ႉထူပ်းယူႇလူၺ်ႈတၢင်းယူႇလီမၢၵ်ႈမီးသေလႄႈ လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်။ ၶေႃယွၼ်းသူးတွင်းထိုင် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ တေလႆႈသူးတွင်းထိုင် ဢထိၵ်ႉထၢၼ်ႇ တေႃႇၼႃႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် မိူဝ်ႈလႆႈၽိတ်ႈပၢင်း ပူႇၸေႃႇၵူဝ်းၵွႆႇၶွင်တႄႉတႄႉမႃး တႆႈႁႂ်ႈလႆႈ ၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ၶႄႈပၵ်းပိူင်လႄႈ ယိူင်းမၢႆၸမ်ၵႆတၢၼ်ႇလႂ်ၵေႃႈ ႁႂ်ႈၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၵႂႃႇၽႅဝ်ယဝ်ႉၼႆၵေႃႈ ၸႂ်ႉၸၢမ်ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ် ၶိင်းသထေး ၼၢႆးသထေး ၽူဝ်မေးယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် လုၵ်ႈလၢၼ်ၵေႃႈဝႃႈငၢႆႈ ထွမ်ႇၵႂၢမ်းလူင်းဢလၢင်ႉလွင်ႈလႂ်ၵေႃႈ မီးဢမႅၼ်ႈၼမ်တွၼ်း ပုၼ်ႈၽွၼ်းတဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် တၢင်းယူႇလီ မၢၵ်ႈမီး တေႃႇပေႃးထိုင်ၸူဝ်ႈလုၵ်ႈၸူဝ်ႈလၢၼ် ၵႂႃႇဝၼ်းတႃႇမိူဝ်းၼႃႈ လႆႈၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ႁႂ်ႈႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇတူဝ်ႈတွၼ်းၵႂႃႇ တေႃႇပေႃးထိုင် 5000 ပီမိူင်း တင်းႁိူဝ်ႈႁိူင်းပိူင်းၸႂ် တီႈႁူပ်ႉထူပ်းၺႃးၵဵဝ်ႇၸႃးယဝ်ႉၵေႃႈ ဢွင်ႇပွင်ႇဝႃႈ ႁႂ်ႈလႆႈႁူပ်ႉထူပ်းသၼ် တြႃးမၵ်ႉ တြႃးၽူဝ်ႇ တြႃးၼိပ်ႉပၢၼ်ႇ တြႃးမျၢတ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႈ သြႃႇမျွၵ်ႈ ထွၵ်ႈ သြႃႇထွၵ်ႈ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ တွင်းယူႇထိုင်မိူဝ်ႈလဵဝ် ဢိုမ်ႇထိုင်ထုင်ႉမၢဝ်းႁဝ်း ၶဝ်မႃးမိူဝ်ႈဢွၼ် ဢမ်ႇလိုမ်းမီးၼႂ်းတႃ ငိၼ်းၵႂၢမ်းသဵင်တႆးမႃး ပေႃးဢူၼ်ပၼ်ဝႆႉၶႃႈ။ မႂ်း ႁိုဝ်ၵေႃႈ ထႆႇမီးပႃး တမ်ႇငႃးဝႆႉသေမႃး တိုၵ်ႉၵုပ်ႉမဵတ်ႉတႃႇ။ ဢေႃႈ တိုၵ်ႉပေႉယွၵ်ႇၼင်ႇၼႆဢႃႈ။ ၼိူဝ်လွႆပူႇတေၼၼ်ႉ ပေႃးၵႂႃႇႁွတ်ႈမိူဝ်းထိုင် တူၺ်းၵႂႃႇတီႈလႂ် ပေႃးသိူဝ်းမူၼ်ႈသႃႇယႃႇ လႆႈႁၼ်သၢႆၼမ်ႉၵႄႇမၢဝ်း လႆလူင်းယၢဝ်းဝႆႉသႃႇ ႁၼ်ဝႆႉၼႂ်းတႃ ဢေႃႈ ႁၼ်ဝႆႉၼႂ်းတႃ။